ပီပုတ်ႉထသႃႇသၼႃႇ 2569 ဝႃႇ။ ဒီကနေ့ သာသနာတော်နှစ် 1569 ခုနှစ်၊ ပီတႆး 2119 ၼီႈ။ ရှမ်းသက္ကရာဇ် 2119 နှစ်၊ ပီၵေႃးၸႃႇ 1387 ၶု။ ကောဇာသက္ကရာဇ် 1387 ခုနှစ်၊ လိူၼ် 11 တႆး ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ။ သီတင်းကျွတ်လဆန်း 4 ရက်နေ့၊ ပီၶရိတ်ႉ ဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2025။ ခရစ်နှစ် 25 ရက်နေ့ 6 လပိုင်း 2025။ ပၢင်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈ 16။ အနတ္တဝိပဿနာကမ္မဋ္ဌာန်း 16 ကြိမ်မြောက်။ တီႈဝတ်ႉဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ၼွင်ၶဵဝ်။ အနတ္တဝိပဿနာကမ္မဋ္ဌာန်းကျောင်းထိုင်၌ ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ နောင်ချို ဝၢၼ်ႈလူမ်းအုပ်စု တာချီလိတ်မြို့ ရှမ်းပြည်အရှေ့ပိုင်း။ ၼႆႉၵေႃႈ ႁွတ်ႈထိုင်မႃး ဝၼ်းထူၼ်ႈႁူၵ်း။ ဒီကနေ့ 6 ရက်မြောက်သောနေ့ ဖြစ်ပါတယ်။ ၶၢဝ်းယၢမ်း 8 မူင်း တေႃႇထိုင် 10 မူင်း။ အချိန် 8 နာရီမှ 10 နာရီအထိ။ ၶၢဝ်းတၢင်း 2 ၸူဝ်ႈမူင်းၼႆႉ။ 2 နာရီအတွင်းမှာ ၼႆႉၵေႃႈ ႁဝ်းတေလႆႈဢွၼ်ၵၼ် ၶတ်းၸႂ်သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ငါတို့ နိဗ္ဗာန်လမ်းကို ကြိုးစားပြီး လျှောက်လှမ်းရမှာ ဖြစ်ပါတယ်။ ဢွၼ်တၢင်းသုတ်းၼၼ်ႉၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆၵုတ်ႇ။ အရင်ဆုံး တင်ပလ္လင်ခွေထိုင်ပါ။ ၶႃၶႂႃ ထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉ ဢဝ်ဝၢင်းထပ်းတၢင်ႇၶႃၶႂႃၼႆၵေႃႈလႆႈ။ ညာဘက်က ဘယ်ခြေတင်လည်းရတယ်၊ ဘယ်ဘက်က ခြေပေါ်မှာ တင်လည်းရတယ်။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်းႁဝ်း။ လက်ဖဝါး တင်ပလ္လင်ခွေပေါ်မှာ ထပ်ထားပါ။ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယၢၼ်းၼႃႇ။ ကိုယ်ဖြောင့်ဖြောင့်ထားပါ။ တအားလည်း မတင်းစေနဲ့၊ တအားလည်း မလျှော့စေနဲ့။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ႁွမ်ႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆ။ ပြီးတော့ သာမန်နားကို ပိတ်ထားပါ။ ဉာဏ်နားကို ဖွင့်ထားပါ။ ကောင်းကောင်းနားထောင်ပြီး စိတ်ဝင်တစား နားထောင်ပါ။ နည်းနည်းယူပြီး များများ ကျင့်သုံးအားထုတ်ရမှာ ဖြစ်ပါတယ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ် ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ သာမန်မျက်စိကို ပိတ်ထားပြီး ဉာဏ်မျက်စိကို ဖွင့်ထားပါ။ ဖြစ်ပေါ်လာသည့် သဘောတရားအားလုံးဟာ အနတ္တသဘောကို ဆင်ခြင်ပေါက်မြောက်အောင် အားထုတ်ပါ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတတိူဝ်ႉၼႆၵေႃႈ အရင်ဆုံး နာမှုကျင်မှု ဒုက္ခသစ္စာ နားမလည်သေးခင်မှာ ပေႃးယဝ်ႉၼႆၵေႃႈ ႁႂ်ႈႁဝ်းတူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇၼႆႉ ဢွၼ်တၢင်း။ ဝင်သက်ထွက်သက် ဝင်လေထွက်လေကို အရင်ကြည့်ရှုမှတ်ပါ။ တူၺ်းၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း ဢမ်ႇၸႂ်ႈဝႃႈတူၺ်းတိၵ်းတိၵ်း ဢမ်ႇၸႂ်ႈၼင်ႇၵဝ်ႇ။ အမြဲတမ်းကြည့်ရှုတာ မဟုတ်ပါဘူး၊ တခါတလေပါပဲ။ တူၺ်းႁႂ်ႈႁဝ်းပေႃးၵိူတ်ႇၺၢၼ်ႇပိင်ႇၺႃႇ။ ဉာဏ်ပညာ ပေါက်မြောက်အောင် ကြည့်ရှုပါ၊ မှတ်ပါ။ ပေႃးမၼ်းၶဝ်ႈယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈတၢႆ၊ ပေႃးပွင်းၼႆၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ပေႃးဝႅပ်ႇၼႆၵေႃႈ ဝူၼ်ႉဝႃႈတၢႆ။ ဝင်လေဝင်တဲ့အချိန်မှာ မွေးတယ်လို့ မှတ်ပါ။ ထွက်လေထွက်သွားတဲ့အချိန် သေတယ်လို့ မှတ်ပါ။ ဖောင်းနေတဲ့အချိန် မွေးတယ်လို့ မှတ်ပါ။ ပိန်နေတဲ့အချိန် သေတယ်လို့ မှတ်ပါ။ ၵွပ်ႈပိူဝ်ႈၼၼ်ၼႆလႄႈ ဒါကြောင့်မလို့ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ တူဝ်ႁဝ်း ၸႂ်ႁဝ်း ၶၼ်ႇထႃႇၶွင်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈ။ အရင် ဟို အသိအမှတ်မှားပြီး ငါ့ကိုယ် ငါ့ဟာ ငါ့ဥစ္စာဆိုတာ စွဲလန်းထားပါတယ်။ ႁဝ်းထၢင်ႇဝႃႈမၼ်းမၼ်ႈၵိုမ်း ႁဝ်းထၢင်ႇဝႃႈမၼ်းပဵၼ်သုၶ ႁဝ်းထၢင်ႇဝႃႈမၼ်းပဵၼ်ဢတ်ႉတ။ ငါတို့ထင်ထားတာက သုခ ချမ်းသာတယ်၊ အတ္တလို့ထင်ထား၊ အနတ္တလို့ အတ္တလို့ထင်ထားတယ်။ ၽြႃးပဵၼ်ၸဝ်ႈသမ်ႉႁေႃးဝႆႉ ဢၼိၸ်ႉၸ တုၵ်ႉၶ ဢၼတ်ႉတ။ ဘုရားရှင်ကဟောထားတာက အနိစ္စ၊ ဒုက္ခ၊ အနတ္တပါ။ ဢမ်ႇမၼ်ႈၵိုမ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇလႆႈပဵၼ်ဢၼတ်ႉတ။ မတည်မြဲမှု၊ ဆင်းရဲမှု အားလုံးဟာ အကျိုးမရ အနတ္တပါ။ ၼႃႇမရူႇပင်ႇ တူဝ်လႄႈၸႂ်။ နာမရူပံ နာမ်နဲ့ရုပ်ဟာ ကိုယ်နဲ့စိတ်ဟာ ၶယထေႇၼ ပဵၼ်ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ ၶယထေႇၼ ဘေးအန္တရာယ် အကြီးစားတွေပဲ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ။ နာမရူပံ ဒုက္ခံ ၽယထေႇၼ။ ပဵၼ်တုၵ်ႉၶၶၢၼ်ၸႂ် ဢမ်ႇမီးတီႈတႅၵ်ႈ။ ဒုက္ခအကြီးဆုံး နှိုင်းရင်တော့ မရှိတဲ့ဟာပါ။ ၼႃႇမရူႇပင်ႇ ဢၼတ်ႉတႃႇ တူဝ်လႄႈၸႂ်ၼႆႉ ဢမ်ႇဢုပ်ႉပိူင်ႇလႆႈ။ နာမရူပံ အနတ္တ ကိုယ်စိတ်ဟာ အကျိုးမရပါဘူး၊ မပိုင်မဆိုင်ပါဘူး။ ဢသႃႇရၵထေႇၼ ၼႆႉ ဢမ်ႇမီးလွၼ်ႉမီးၵႅၼ်ႇ။ အသႃႇရၵထေႇၼ ဆိုတာ အနှစ်မရှိပါဘူး။ မိူၼ်ၼင်ႇတုမ်ၵူၺ်ႈ ဢမ်ႇမီးလွၼ်ႉ။ ငှက်ပျောတုံး ဒီလိုပါပဲ။ မိူၼ်ၼင်ႇဝူၵ်ႇမႆႉ မၼ်းဢမ်ႇမီးတႃ။ ဝါးလုံး ဒီလိုပါပဲ။ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈ။ အပေါ်ကထည့်ရင် အောက်ကပေါက်ပါတယ်၊ အောက်ကဆင်းသွားပါတယ်။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ တီႈဢၼ်မၼ်ႈၵိုမ်းၼႆႉ မီးဢိူဝ်ႈ ပဵၼ်ၼိၸ်ႉၸ။ နိစ္စံ ဝတ နိဗ္ဗာနံ ဆိုတာ တည်မြဲမှုရှိတယ် နိဗ္ဗာန်ပါ။ သုခံ ဝတ နိဗ္ဗာနံ တီႈဢၼ်သၼ်ႇတိသုၶၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ။ သုခံ ဝတ နိဗ္ဗာနံ ချမ်းသာမှုဟာ ရှိတယ် ဘယ်နားမှာလဲဆိုရင် နိဗ္ဗာန်ပါ။ သႃႇရံ ဝတ နိဗ္ဗာနံ ဢၼ်မီးလွၼ်ႉမီးၵႅၼ်ႇၼႆႉ မီးဢိူဝ်ႈ ပဵၼ်ၼိပ်ႉပၢၼ်ႇ။ အနှစ်ရှိတာ ရှိပါတယ်၊ ဘာလဲဆိုရင် နိဗ္ဗာန်ပါ။ ၼိပ်ႉပႃႇၼင်ႇ ပရမင်ႇ သုခံႇ ၼႆ ပေႃးႁွတ်ႈၸွတ်ႇထိုင်ၵႂႃႇတီႈပဵၼ်ၼိပ်ႉပၢၼ်ႇယဝ်ႉၵေႃႈ ၼၼ်ႉၼႃႇ ႁွတ်ႈထိုင်မိူင်း ၼိတ်ႉၸ သၼ်ႇတိ သုၶ ဢမတထႃႇ။ နိဗ္ဗာနံ ပရမင်ႇ သုခံႇ ဆိုရင် အဲ့ဒါက နိဗ္ဗာန်ကို ပေါက်မြောက်သွားပါ၊ သန္တိသုခ နိဗ္ဗာနဓာတ် ရောက်သွားပါပြီ။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈႁဝ်းၶႂ်ႈလႆႈၼိၸ်ႉၸ ႁဝ်းလူဝ်ႇႁူႉၸၵ်းဢၼိၸ်ႉၸ၊ ပေႃးၶႂ်ႈလႆႈသုၶ ႁဝ်းလူဝ်ႇႁူႉၸၵ်းတုၵ်ႉၶ၊ ပေႃးၶႂ်ႈလႆႈဢမတၼႆၵေႃႈ ႁဝ်းလူဝ်ႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတ။ ဒါကြောင့်မလို့ နိစ္စကို ဒီနိဗ္ဗာန်တည်မြဲမှုရစေချင်ရင် အနိစ္စကိုသိရမှာပါ။ သုခချမ်းသာမှုနိဗ္ဗာန်ကိုရစေချင်ရင် ဒုက္ခကိုသိရမှာပါ။ အမတမတည်မှုရစေချင်ရင် အနတ္တသဘောကို နားလည်သဘောပေါက်အားထုတ်သွားမှရမှာပါ။ တီႈတႄႉၵေႃႈ ၽြႃးပဵၼ်ၸဝ်ႈႁဝ်း တၢမ်တူဝ်မၼ်းၸဝ်ႈ လၢတ်ႈၵမ်းလဵဝ်ဝႃႈ ပေႃးဝႃႈႁၼ်ဢၼိၸ်ႉၸ မၼ်းတေၽႃႈဝၢင်းပႅတ်ႈ မိတ်ႉသႃႇတိတ်ႉထိ။ ဒါကြောင့်မလို့ မြတ်စွာဘုရားရှင်ဟောကြားထားတာက အနိစ္စတွေ့ရင် မိစ္ဆာဒိဋ္ဌိကို စွန့်လွှတ်နိုင်မှာဖြစ်ပါတယ်။ ပေႃးႁၼ်တုၵ်ႉၶၼႆ မၼ်းတေၽႃႈဝၢင်းပႅတ်ႈ သၵ်ႉၵႃႇယတိတ်ႉထိ။ ဒုက္ခကိုတွေ့မြင်ရင် သက္ကာယဒိဋ္ဌိကို စွန့်လွှတ်နိုင်မှာပါ။ ပေႃးႁၼ်ဢၼတ်ႉတၼႆ မၼ်းတေၶဝ်ႈၵႂႃႇတီႈပဵၼ်ဢမတ။ အနတ္တတွေ့မြင်ရင် အမတကို ပေါက်မြောက်ရောက်သွားမှာပါ။ ၵူၺ်းၵႃႈ ပေႃးႁၼ်ဢၼိၸ်ႉၸၼႆ တုၵ်ႉၶၵေႃႈ ဢမ်ႇပႆႇႁၼ်၊ ဢၼတ်ႉတၼႆၵေႃႈ ဢမ်ႇပႆႇႁၼ်တိူဝ်ႉ။ အနိစ္စကို အရင်မြင်ရင် ဒုက္ခလည်း မတွေ့သေးပါဘူး၊ အနတ္တလည်း မတွေ့သေးပါဘူး။ ပေႃးဝႃႈႁၼ်တုၵ်ႉၶၼႆၼႆႉ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ်၊ ၵူၺ်းၵႃႈ ဢမ်ႇပႆႇႁၼ်ဢၼတ်ႉတ။ ဒုက္ခကိုတွေ့မြင်ရင် အနိစ္စနဲ့ဒုက္ခနှစ်ခုပဲတွေ့တာပါ။ အနတ္တသဘောကို မရောက်သေးပါဘူး၊ မမြင်သေးပါဘူး။ ၵွပ်ႈပိူဝ်ႈၼၼ်လႄႈ ႁဝ်းမႃးႁဵတ်းဢၼတ်ႉတၼႆႉ ပေႃးႁၼ်ဢၼတ်ႉတၼႆႉ ဢၼိၸ်ႉၸၵေႃႈႁၼ် တုၵ်ႉၶၵေႃႈႁၼ် ဢၼတ်ႉတၵေႃႈႁၼ်။ ဒါကြောင့်မလို့ အနတ္တလက္ခဏာကို လာရှာဖွေအားထုတ်တာဟာ အနတ္တကိုတွေ့ပြီဆိုရင် အနိစ္စလည်းတွေ့ပါပြီ၊ ဒုက္ခလည်းတွေ့ပါပြီ။ ပေႃးႁၼ်ဢၼတ်ႉတၼႆႉ မၼ်းတေတတ်းပႅတ်ႈဢတ်ႉတ။ အနတ္တကိုတွေ့မြင်ရင် အတ္တကို ဖြုတ်ပစ် ဖြိုခွင်းအောင် ဖြိုခွင်းသွားအောင် ဖြစ်သွားမှာပါ။ ၵွပ်ႈပိူဝ်ႈ သမ်ႇမႃႇတိတ်ႉထိၼႆႉ မၼ်းတိုၼ်းႁၼ်ဢၼိၸ်ႉၸလႄႈ တုၵ်ႉၶယူႇယဝ်ႉ။ သမ္မာဒိဋ္ဌိဟာ အနိစ္စနဲ့ဒုက္ခ တွေ့မြင်နေပါပါ။ ၵူၺ်းၵႃႈ ႁၼ်ယူႇၸိူင်ႉၼၼ်ၵူၺ်းၼႆႉ ပေႃးဢမ်ႇမေႃဝူၼ်ႉဝၢင်းၼႆႉၵေႃႈ ပွၵ်ႈၶိုၼ်းၵႂႃႇပဵၼ်ဢၼိၸ်ႉၸၶိုၼ်းၵူၺ်း။ တကယ်၍ တွေးမြင် မထင်ထင်လည်း အတ္တသဘောတွေလည်း ပြန်ရောက်သွားမှာပါ။ ၵွပ်ႈပိူဝ်ႈ သမ်ႇမႃႇတိတ်ႉထိၼႆႉ ႁၼ်တုၵ်ႉၶၼႆႉ ၵွပ်ႈပိူဝ်ႈသင်လႄႈ မူၼ်ႈတုၵ်ႉၶ၊ ၵွပ်ႈပိူဝ်ႈမၼ်းဢမ်ႇမၼ်ႈဢမ်ႇၵိုၼ်း တုၵ်ႉၶၶၢၼ်ၸႂ် ရုပ်ႈၼၢမ်ႇၶၼ်ႇထႃႇၼႆႉ ပဵၼ်ၵွင်တုၵ်ႉၶလူင် လီၵူဝ်လီၵၢၵ်ႇ ဢမ်ႇၶႂ်ႈလႆႈ ဢမ်ႇၶႂ်ႈထူပ်းၶႂ်ႈၺႃးယဝ်ႉ။ သမ္မာဒိဋ္ဌိဟာ အနိစ္စ ဒုက္ခ အနတ္တ အနိစ္စ ဒုက္ခ ဆင်းရဲမှုတွေ အတ္တတွေ မြင်ပြီးတော့ ကြောက်သွားတာပါ။ မယူချင်တော့ဘူး၊ မရချင်တော့ပါဘူး။ ၵႃႈၼႂ်းဢၼတ်ႉတၼၼ်ႉ ႁွင်ႉဝႃႈပဵၼ်တူဝ်သမ်ႇမႃႇသင်ႇၵပ်ႉပ။ ဢၼ်တီႈတုၵ်ႉၶ တီႈမၼ်းပဵၼ်ယူႇမိူဝ်ႈလဵဝ် တုၵ်ႉၶၼႂ်းတူဝ်လႄႈသင် တုၵ်ႉၶၼႂ်းၸႂ်လႄႈသင် တုၵ်ႉၶၼႂ်းရုပ်ႈၼၢမ်ႇၶၼ်ႇထႃႇလႄႈသင် မၼ်းဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ဒီအနတ္တသဘောကို တွေ့မြင် သမ္မာသင်္ကပ္ပ တွေ့မြင်ရင် ဒီဒုက္ခ နာကျင်မှု ကိုက်ခဲမှုဟာ ငါ့ကိုယ် ငါ့ဟာ ငါ့ဥစ္စာ မဟုတ်ဘူး၊ အနတ္တသဘောပါဆိုတာ ရောက်သွားမှာပါ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၵွပ်ႈပိူဝ်ႈဢၼ်ပဵၼ်ဢၼတ်ႉတဝိပသ်သၼႃႇ။ ဒါကြောင့်မလို့ ဒီတရား အားထုတ်တာဟာ အနတ္တ ဝိပဿနာ ဖြစ်ပါတယ်။ ၵွပ်ႈပိူဝ်ႈၼၼ် ပေႃးႁဵတ်းဢၼတ်ႉတလႄႈ ဢၼိၸ်ႉၸလႄႈ တုၵ်ႉၶၼႆႉၼႆႉ မၼ်းတိုၼ်းပဵၼ်ဢေႃႇတူဝ်ႇမႅတ်ႉတိၵ်ႉမၼ်းၵႂႃႇ။ တကယ်၍ အနတ္တသဘောကို တွေ့မြင်ရင် အနိစ္စ ဒုက္ခလည်း သူ့ဟာသူ အတော် မြင်သွားမှာပါ၊ တွေ့သွားမှာပါ။ ၼႆႉ မၢင်ပွၵ်ႈၼႆႉ ႁဝ်းယၢမ်ႈႁဵတ်းဢၼိၸ်ႉၸသၽေႃးမႃးၼႆႉၵေႃႈ တေမီးတင်းၼမ်။ ဢၼ်ႁဝ်းမၢတ်ႈမၢႆ မၢတ်ႈမၢႆၸဵပ်း မၢတ်ႈမၢႆၶၼ်ႇထႃႇ မၢတ်ႈမၢႆဝေႇတၼႃႇ ပေႃးမၼ်းလူႉၵႂႃႇ မၢင်ပွၵ်ႈမၢင်ၽွင်ႈ ႁဝ်းသမ်ႉထၢင်ႇဝႃႈ မၼ်းပဵၼ်တြႃးၼႆႉ မၼ်းဢမ်ႇၸႂ်ႈ။ အနိစ္စကို ကျင့်သုံးလာတာ မြင်လာတာ ရှိလာမှာပါ။ ဒီနာမှု ကျင်မှု ကိုက်ခဲမှုဟာ တစ်ခါတလေ ပျောက်သွားတာ အဲ့ဒါ တရားအစစ် မဟုတ်သေးပါဘူး။ မိူၼ်ၼင်ႇ တုၵ်ႉၶတီႈမၼ်းပေႃႇမႃး ဝေႇတၼႃႇတီႈမၼ်းပေႃႇမႃးၼႆႉ ပေႃးႁဝ်းၵႂႃႇယၵ်ႉယႃႈ ယၵ်ႉတူၺ်းၼႂ်းဝေႇတၼႃႇ ႁႂ်ႈဝေႇတၼႃႇလူႉ မၢင်ပွၵ်ႈႁဝ်းသမ်ႉထၢင်ႇဝႃႈ မၼ်းပဵၼ်တြႃး ၼၼ်ႉၵေႃႈဢမ်ႇၸႂ်ႈၼင်ႇၵဝ်ႇ။ တစ်ခါတလေ ဝေဒနာကို ကြည့်ရှုရင်း ဝေဒနာ ပျောက်သွားတာ ကုန်ဆုံးသွားတာ အဲ့ဒါ တရားထူးရတယ်လို့ ထင်တာ အဲ့ဒါ မဟုတ်သေးပါဘူး။ ပေႃးမိူဝ်ႈလႂ် ႁူႉႁၼ်သၽေႃးဢၼတ်ႉတ ဢတ်ႉတမၼ်းတူၵ်းၵႂႃႇ ဝေႇတၼႃႇလႄႈ ရုပ်ႈၼၼ်ႉ မၼ်းၸင်ႇလႆႈၵိုတ်းပႅတ်ႈ။ ဒီအနတ္တသဘောကို တွေ့မြင်ပြီး အတ္တကို ပြုတ်ပျက်သွားမှ အဲ့ဒါကို အတ္တနဲ့ ကိလေသာကို ရပ်တန့်သွားတာပါ။ ၵွပ်ႈပိူဝ်ႈၼၼ် ဢဝ်ဢၼိၸ်ႉၸၼႆႉ ႁဵတ်းတြႃးၼႆႉ လိူဝ်သေပၸ်ႉၸေႇၵပုတ်ႉထၵူၺ်း ဢၼ်ၶဝ်လႆႈတြႃးၼၼ်ႉ။ ဒီအနိစ္စသဘောနဲ့ ကြည့်ရှုပြီး တရားထူးရထားတာ ပစ္စေကဗုဒ္ဓ ကလွဲရင် မရှိပါဘူး။ ဢဝ်တုၵ်ႉၶလႄႈ ပဵၼ်တြႃးၼႆၵေႃႈ မိူၼ်ၼင်ႇ ဢၼ်ၼႆႉၵေႃႈ ပဵၼ်သဵၼ်ႈတၢင်းၶွင်ပၸ်ႉၸေႇၵပုတ်ႉထၵူၺ်း။ ဒီဒုက္ခတရားကို ကြည့်ရှုမှတ်ပြီး တရားထူးရသွားတာ ပစ္စေကဗုဒ္ဓပါပဲ။ ပေႃးပဵၼ်သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်း ဢၼ်ပဵၼ်ဢၵ်ႉၵရသႃႇဝၵ မႁႃႇသႃႇဝၵ ပၵတိသႃႇဝၵ တူဝ်ၽြႃးပဵၼ်ၸဝ်ႈၼၼ်ႉလႄႈသင်ၼႆ တေလႆႈဢဝ်ဢၼတ်ႉတ တေလႆႈၵျၢင်ႉတိုဝ်းၵမ်ဢၼတ်ႉတ။ တကယ်၍ ဘုရားကိုယ်တော်တိုင်ပဲ ဖြစ်ဖြစ် သာဝက အဂ္ဂသာဝက မဟာသာဝက ဘုရားရှင်ရဲ့ ဗုဒ္ဓသာသနာ ရဟန္တာတွေပဲ ဖြစ်ဖြစ် ဒီအနတ္တသဘောကို ဆင်ခြင်သုံးသပ် ကျင့်ကြံအားထုတ်မှ တရားထူးရသွားတာပါ။ ၸင်ႇတေပဵၼ်ဢရိယႃႇ အရိယာပုဂ္ဂိုလ်ထူး ဖြစ်သွားပါတယ်။ ၵွပ်ႈပိူဝ်ႈၼၼ် ႁဝ်းပွင်ႇၸႅင်ႈလႅင်းၸႂ်ဝႆႉ မၢင်ပွၵ်ႈၼႆႉ ႁဝ်းထၢင်ႇဝႃႈ ႁဝ်းယၢၵ်ႈႁႂ်ႈမၼ်းပဵၼ်လူႉလႄႈသင် တူၺ်းတုၵ်ႉၶႁႂ်ႈမၼ်းလူႉလႄႈသင် ဢၼ်ၼႆႉ မၼ်းပႆႇၸႂ်ႈတိူဝ်ႉၼႆႉ မၼ်းယင်းပေႃး မၼ်းယင်းတိုၵ်ႉလူႉ ယင်းတိုၵ်ႉမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉယူႇၼၼ်ႉၼႆႉ မၼ်းယင်းတိုၵ်ႉပဵၼ်သင်ႇၶတထၢတ်ႈယူႇ။ ဒါကြောင့်မလို့ သဘောပေါက်စေချင်တာက အနိစ္စ ဒုက္ခ ကုန်ဆုံးသွားအောင် ကြည့်ရှုပြီး တရားထူးရတယ်လို့ သတ်မှတ်သွားမှာစိုးလို့ အဲ့ဒါက ပြန်ဖြစ်ပြီး ပျက်ပြီး ပြန်ဖြစ် အဲ့ဒါလို ဖြစ်နေတာပါ။ အဲ့ဒါက မလွတ်မြောက်သေးပါဘူး။ ပဵၼ်သင်ႇၶတထၢတ်ႈ။ သင်္ခတဓာတ်ပဲ။ ပေႃးပဵၼ်ၼိပ်ႉပၢၼ်ႇၼႆႉ မၼ်းပဵၼ်ဢသင်ႇၶတထၢတ်ႈၼႃႇ။ နိဗ္ဗာန်ဆိုတာ အသင်္ခတဓာတ် ဖြစ်ပါတယ်။ မၼ်းပဵၼ်တု မၼ်းတုၵ်ႉၶ မၼ်းပဵၼ်ဢၼတ်ႉတ။ ဖြစ်ပျက်မှုမရှိဘူး၊ ဒုက္ခမှုမရှိဘူး။ ဢၼတ်ႉတ။ အမတ မဟုတ်သေးပါဘူး။ မၼ်းတေပဵၼ်ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ။ အနိစ္စ သန္တိ သုခ ဓာတ်ပါ။ ဢၼ်ၼႆႉ ႁဝ်းၵေႃႈ ႁႂ်ႈႁဝ်းပွင်ႇ ႁႂ်ႈႁဝ်းၸႅင်ႈလႅင်းၸႂ် ၵွပ်ႈပိူဝ်ႈ ႁဝ်းၵေႃႈ တေဢမ်ႇပေႃးလႆႈယၢမ်ႈၽိုၵ်းယၢမ်ႈၸၢင်ႈ ယၢမ်ႈတိုဝ်းၵမ်မႃးၵမ်ႈၼမ်လႄႈ ႁဝ်းၽိုၵ်းတူၺ်း လွင်ႈတၢင်းဢၼိၸ်ႉၸ တုၵ်ႉၶ ပႆၼမ်ၼႆႉ ဢၼတ်ႉတသၽေႃး ဢၼ်ဝႃႈၼၼ်ႉ ႁဝ်းၵေႃႈ ဢမ်ႇပႆႇယၢမ်ႈၽိုၵ်း ဢမ်ႇပႆႇယၢမ်ႈႁဵတ်းမႃးတႄႉတႄႉ။ ဒါကြောင့်မလို့ သဘောပေါက်စေချင်တာက ကျင့်ဖူးတာ အနိစ္စဒုက္ခနဲ့ ကျင့်ဖူးလာတာ များပါတယ်။ ဒီအနတ္တသဘောပေါက်မြောက်အောင် မကျင့်ဖူးတဲ့လူ များပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ၼႆႉၵေႃႈ ၶိုၼ်းမႃးယၵ်ႉတူၺ်းၼႂ်းတူဝ် တီႈမၼ်းပဵၼ်ယူႇ တူၺ်းတူဝ် ႁၼ်ၼႂ်းတူဝ် ႁၼ်တီႈဢၼ်မၼ်းဢမ်ႇမီးတူဝ်။ ဒါကြောင့်မလို့ ကိုယ်တွင်းထဲမှာ ပေါ်ပေါက်လာတဲ့ သဘောတရားကို ကြည့်ရှုပြီး ကိုယ်ပေါ်မှာ ပေါ်ပေါက်လာရင်လည်း ငါ့ကိုယ်ဆိုတာ မရှိဘူးဆိုရင် သဘောပေါက်ပါ။ တူၺ်းတူဝ်ဢၼ်ဝႃႈၼၼ်ႉ ႁႂ်ႈႁၼ်မၼ်းၼၼ်ႉ ႁၼ်သင်ၼႆ ႁၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႇၼႆ။ ကိုယ်ပေါ်မှာ ကြည့်ရှုတာဆိုတာ ဟို တွန်းကန်လှုပ်ရှားမှု တွေ့မြင်အောင် ကြည့်ရှုတာပါ။ ႁၼ်တီႈဢၼ်မၼ်းဢမ်ႇမီးတူဝ်ၼႆႉ ကိုယ်တန်တန် ဓာတ်မရှိအောင် ကြည့်ရှုတာပါ။ ႁၼ်တီႈမၼ်းဢမ်ႇမီးတူဝ်ၼႆႉ ပွင်ႇဝႃႈသင် ၸဵပ်း ၸဵပ်းၼႆႉ မၼ်းဢမ်ႇၸႂ်ႈၵဝ်ၼၼ်ႉၼႃႇ ဢမ်ႇမီးၵဝ်ၼၼ်ႉ။ ကိုယ်ပေါ်မှာ ကြည့်တယ်ဆိုတာ မရှိဘူးဆိုတာ နာမှုကျင်မှုဟာ ငါမရှိအောင် ငါမတွေ့အောင် ကြည့်ရှုတာပါ။ တူၺ်းၸႂ် ႁၼ်ၼႂ်းၸႂ် ႁၼ်တီႈဢၼ်မၼ်းဢမ်ႇမီးၸႂ်။ စိတ်ကို ကြည့်ရှုပြီး စိတ်ကို မြင်တယ်ဆိုတာ စိတ်ရဲ့ ပုံသဏ္ဍာန် မတွေ့အောင် ကြည့်ရှုတာပါ။ တူၺ်းၸႂ်ဢၼ်ဝႃႈၼၼ်ႉ ၸႂ်တီႈဢၼ်မၼ်းပဵၼ်ယူႇ ဝူၼ်ႉတၢင်းလင်လႄႈသင် ဝူၼ်ႉတၢင်းၼႃႈလႄႈသင် ဢၼ်ဢမ်ႇဝူၼ်ႉလႄႈသင် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉလႄႈသင်ၼႆ။ စိတ်ကို ကြည့်ရှုတယ်ဆိုတာ နောက်ကြောင်းပြန်တွေးတောမှုတွေ၊ အနာဂတ်အရှေ့ဘက်တွေးတောမှုတွေ၊ ယခုဖြစ်ဆဲတွေးတောမှုတွေ ပုံသဏ္ဍာန်မရှိဘူးဆိုတာ ကြည့်ရှုရမှာ ဖြစ်ပါတယ်။ ႁၼ်တီႈဢၼ်မၼ်းဢမ်ႇမီးၸႂ် ဢၼ်ဝႃႈၼၼ်ႉ ၸႂ်တီႈမၼ်းပိဝ်ယူႇ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢမ်ႇမီးၶွပ်ႇမီးလႅၼ်ၼႆႉ ၸွင်ႇႁဝ်းဢုပ်ႉပိူင်ႇလႆႈယူႇႁႃႉ။ စိတ်ကို မရှိဘူးဆိုတာ ပုံသဏ္ဍာန် မရှိဘူးဆိုတာ လျှောက်တွေးနေတာ ဘာအဓိပ္ပာယ်မှ မရှိဘူးဆိုတာ သိစေချင်တာပါ။ ၵွပ်ႈပိူဝ်ႈၼၼ်လႄႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ ႁၼ်တီႈဢၼ်မၼ်းဢမ်ႇမီးၵဝ်ၼႆႉ။ စိတ်ဟာလည်း ငါ့ဟာမဟုတ်ဘူး၊ အနတ္တဆိုတာ စိတ်မရှိဘူးဆိုတာ အဲ့ဒါကို သဘောပေါက်စေချင်တာပါ။ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်း။ နာမှု ကြည့်ရှုတာလည်း နာမှုထဲမှာ ငါမရှိဘူးဆိုတာ သဘောပေါက်စေချင်တာပါ။ တူၺ်းၸဵပ်း ဢၼ်ဝႃႈၼၼ်ႉ ၸဵပ်းတီႈမၼ်းပဵၼ်ယူႇၼႆႉ မၼ်းၶၢၼ်ၸႂ် မၼ်းလိူဝ်ဢူၵ်းလိူဝ်ၸႂ်။ နာမှုကျင်မှုဆိုတာ စိတ်ကို နေရခက်အောင် ဖြစ်နေတာပါ။ ႁၼ်တီႈဢၼ်မၼ်းဢမ်ႇမီးၸဵပ်း ဢၼ်ဝႃႈၼၼ်ႉလူး ပဵၼ်သင်။ နာမှုမရှိဘူးဆိုတာ ဘာလဲဆိုရင် ပေႃးမၼ်းၸဵပ်းမႃး မၼ်းတေဝႃႈပဵၼ်ၸဵပ်းၵဝ် ၵဝ်ၸဵပ်း ၵဝ်ၸဵပ်း ၸဵပ်းၵဝ်ၼႆႉ ၵဝ်ၵေႃႈဢမ်ႇမီး ၸဵပ်းၼၼ်ႉၵေႃႈမၼ်းဢမ်ႇမီး မၼ်းပဵၼ်ဢၼတ်ႉတ။ နာလာပြီဆိုရင် ငါလည်းအနာ၊ အနာဟာငါပဲ၊ ငါရဲ့အနာ၊ အနာဟာငါပဲဆိုတော့ အဲ့ဒါအတ္တဆွဲထားတာ၊ အဲ့ဒါမရှိဘူးဆိုတာ သဘောပေါက်စေချင်တာပါ။ တူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်း။ ဓမ္မတတ်တဲ့သဘောကို တွေ့မြင်စေထားတာ၊ အဲ့ဒါ ဓမ္မတတ်သဘောက တကယ်မရှိဘူးဆိုတာ အဲ့ဒါကို ပြန်သိစေချင်တာပါ။ တူၺ်းထမ်း ဢၼ်ဝႃႈၼၼ်ႉ ႁူႉႁၼ်သၽေႃးဝႃႈ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းပဵၼ်ဢၼတ်ႉတ ႁွင်ႉဝႃႈတူၺ်းထမ်း။ တရားကို ကြည့်ရှုတယ်ဆိုတာ ငါ့ကိုယ် ငါ့ဟာ ငါ့ဥစ္စာဆိုတာ မရှိဘူးဆိုတာ သဘောပေါက်စေချင်တာပါ။ ႁႂ်ႈႁၼ်ၼႂ်းထမ်း ဢၼ်ဝႃႈၼၼ်ႉ ဢၼ်မၼ်းႁၼ်ယူႇ တင်းပိုၵ်းတင်းမူတ်းတင်းသဵင်ႈၼၼ်ႉၼႆၵေႃႈ ဢမ်ႇၸႂ်ႈၶွင်ၵဝ်ၼင်ႇၵဝ် ဢၼတ်ႉတ။ သဘောတရားကို တွေ့မြင်စေခြင်း၊ သဘောတရားကို တွေ့မြင်ပြီဆိုတာ ငါ့ကိုယ် ငါ့ဟာ ငါ့ဥစ္စာမဟုတ်ဘူး၊ အနတ္တသဘောပါဆိုတာ အဲ့ဒါကို သိစေချင်တာပါ။ တူၺ်းတူဝ် ႁၼ်ၼႂ်းတူဝ် ဢၼ်ဝႃႈၼႆႉ ပဵၼ်ၵႃႇယႃႇၼုပတ်ႉသၼႃႇ သတိပထၢၼ်။ ကိုယ်တွင်းထဲမှာ ကြည့်ချင်တာ အဲ့ဒါ ကာယ ानु ပဿနာ သတိပဋ္ဌာန်ပါ။ တူၺ်းၸႂ် ႁၼ်ၼႂ်းၸႂ်ၼႆႉ ပဵၼ်ၸိတ်ႉတႃႇၼုပတ်ႉသၼႃႇ သတိပထၢၼ်။ စိတ်ထဲမှာ စိတ်ကို ပြန်ကြည့်တယ်ဆိုတာ စိတ္တာနုပဿနာ သတိပဋ္ဌာန်ပါ။ တူၺ်းၸဵပ်း ႁၼ်ၼႂ်းၸဵပ်း ႁၼ်တီႈဢၼ်မၼ်းဢမ်ႇမီးၸဵပ်းၼၼ်ႉ ပဵၼ်ဝေႇတၼႃႇၼုပတ်ႉသၼႃႇ သတိပထၢၼ်။ စိတ်ထဲမှာ ကြည့်စေပြီး စိတ် နာမှုထဲမှာ ကြည့်စေပြီး နာမှုဟာ ငါ မရှိဘူးဆိုတာ အနတ္တသဘောတွေ သိစေချင်တာပါ။ တူၺ်းထမ်း မိူဝ်ႈႁၼ်ၼႂ်းထမ်း ႁၼ်တီႈဢၼ်မၼ်းဢမ်ႇမီးထမ်းၼႆ ႁွင်ႉဝႃႈ ထမ်ႇမႃႇၼုပတ်ႉသၼႃႇ သတိပထၢၼ်ႇ။ တရားသဘောကို သိစေချင်ပြီး တရားသဘောထဲမှာ ငါမရှိဘူး၊ တရားပုံသဏ္ဌာန် မရှိဘူးဆိုတာ ဓမ္မာနုပဿနာ သတိပဋ္ဌာန်ပါ။ ပေႃးဝႃႈ မၼ်းဢမ်ႇၸႂ်ႈတူဝ် ဢမ်ႇမီးတူဝ်ၼႆ သမ်ႉပဵၼ်သင်ၼႆ။ ကိုယ်သဏ္ဌာန် မရှိဘူးဆိုတာ ဘာလဲဆိုရင် ဢၼ်ၼႆႉ မၼ်းၶႂ်ႈထၢမ်ၵေႃႈ မၼ်းတေထၢမ်ယူႇ။ ဒီဟာ မေးချင်လည်း မေးနိုင်မှာပါ။ မၼ်းပဵၼ်ရုပ်ႈထၢတ်ႈ။ ရုပ်ဓာတ်သဘောပါ။ ရုပ်ႈထၢတ်ႈၼၼ်ႉ ပဵၼ်ႁိုဝ်။ ရုပ်ဓာတ်သဘောက ဘယ်လိုလဲဆိုရင် ၸဵပ်းၵႅၼ်ႇ တူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉ ၼႆႉႁွင်ႉဝႃႈ ပဵၼ်ရုပ်ႈထၢတ်ႈ။ နာမှု၊ ကျင်မှု၊ တွန်းကန်မှု၊ ပူမှု၊ အေးမှု၊ ယိုစိမှု၊ ဖွဲ့စည်းမှု၊ ဖြစ်ပျက်နေတာ အဲ့ဒါ တရားရဲ့ ဓာတ်သဘောပါ။ ပေႃးမၼ်းဢမ်ႇမီးၸႂ်ၼႆ သမ်ႉပဵၼ်သင်ၼႆ ပဵၼ်ၼၢမ်ႇထၢတ်ႈ။ စိတ်မရှိဘူးဆိုတာ ဘာလဲဆိုရင် နာမ်ဓာတ်သဘောပါ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်ၼႆ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼိသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ် ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင် ပဵၼ်ထၢတ်ႈလိၼ်၊ ဢၼ်ၸပ်းယၢႆႈ ၸိုမ်းယၢပ်ႇ ပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ။ ဓာတ်သဘောရဲ့ ဘယ်လိုလဲဆိုရင် နာကျင်ကိုက်ခဲ တွန်းကန်မှုဟာ ဝါယောဓာတ်ပါ။ ပူမှု အေးမှုဟာ ပထဝီဓာတ်ပါ။ ယိုစိမှု ဖွဲ့စည်းမှုဟာ အာပောဓာတ်ပါ။ ပေႃးမၼ်းဢမ်ႇၸႂ်ႈၸဵပ်းၶဝ်ၼႆ သမ်ႉပဵၼ်သင်ၼႆ ပဵၼ်ဝေႇတၼႃႇထၢတ်ႈ။ အနာက ငါ့အနာမဟုတ်ဘူးဆိုတာ ဘာလဲဆိုရင် ဝေဒနာဓာတ်ပါ။ မၼ်းတေမီး တုၵ်ႉၶဝေႇတၼႃႇ သုၶဝေႇတၼႃႇ ဢုပဵၵ်ႉၶႃႇဝေႇတၼႃႇ။ သူက ဘယ်လိုရှိလဲဆိုရင် ဒုက္ခဝေဒနာ ချမ်းသာမှု၊ ဒုက္ခဝေဒနာ ဆင်းရဲမှု၊ ဒုက္ခဝေဒနာ ချမ်းသာမှု၊ ဥပေက္ခာဝေဒနာ မဆင်းရဲ မချမ်းသာ အလယ်အလတ်ပါ။ ႁၼ်တီႈမၼ်းဢမ်ႇမီးထမ်းၼၼ်ႉလူးၼႆ မၼ်းပဵၼ်သင်ၼႆ။ တရားသဘောက မရှိဘူးဆိုတာ ဘာလဲဆိုရင် မၼ်းပဵၼ်ထၢတ်ႈတြႃး။ တရားရဲ့ သဘောသဘာဝပါ။ လႄႈ ၵွပ်ႈပိူဝ်ႈၼၼ် ဢဝ်လွင်ႈတၢင်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ႁဵတ်းဢၵျွင်းမၼ်းၼႆယဝ်ႉလႄႈ။ ဒါကြောင့်မလို့ ရေမြေ လေ မီး ဓာတ်သဘောတွေကို အကြောင်းပြုပြီး ၵွပ်ႈပိူဝ်ႈၼၼ် ပေႃးႁဝ်းပွင်ႇၸႅင်ႈလႅင်းၸႂ် ဢီႈသင်တီႈမၼ်းပေႃႇၵိူတ်ႇၶိုၼ်ႈပဵၼ်မႃး ပေႃးမၼ်းၸဵပ်းၵႅၼ်ႇတူင်ႉတွတ်ႇၵေႃႈ ဢေႃႈ ၼႆႉပဵၼ်ထၢတ်ႈလူမ်းလူး ဢမ်ႇၸႂ်ႈၵဝ်၊ ပေႃးမၼ်းၼၵ်းဢွၼ်ႇၶႅင်ၵေႃႈ ပဵၼ်ထၢတ်ႈလိၼ်လူး ဢမ်ႇၸႂ်ႈၵဝ်၊ ပေႃးမၼ်းမႆႈမၼ်းၵတ်းၵေႃႈ ဢေႃႈ ၼႆႉပဵၼ်ထၢတ်ႈၾႆးလူး ဢမ်ႇၸႂ်ႈၵဝ်၊ ဢၼ်မၼ်းၸပ်းယၢႆႈၸိုမ်းယွတ်ႇယူႇၼႆႉ ဢေႃႈ ၼႆႉၵေႃႈပဵၼ်ထၢတ်ႈၼမ်ႉၵူၺ်းလူး ဢမ်ႇၸႂ်ႈတူဝ်ၵဝ်ၸႂ်ၵဝ် ၸဵပ်းၵဝ်လူးၼႆႉ ပဵၼ်ဢၼတ်ႉတလူး။ ဒါကြောင့်မလို့ သဘောပေါက်စေချင်တာက နာကျင်ကိုက်ခဲ တွန်းကန်မှုဟာ လေဓာတ်ပဲ၊ ပူမှု အေးမှုဟာ မီးရဲ့ ဓာတ်သဘောပဲ၊ ယိုစိ ဖွဲ့စည်းတာ အဲ့ဒါက ရေရဲ့ ဓာတ်သဘောပဲ၊ ပေါ့မှု လေးမှု ပျော့မှုဟာ မာမှုဟာ အဲ့ဒါက မြေဓာတ်ပဲဆိုတာ အနတ္တသဘောပဲ၊ ငါ့ဟာမဟုတ်ဘူး၊ ငါမဟုတ်ဘူးဆိုတာ အဲ့ဒါ သဘောပေါက်စေချင်တာပါ။ ပွင်ႇၸႅင်ႈလႅင်းၸႂ်ၼႆႉၵူၺ်းၵေႃႈ တီႈၵေႇသုတ်းမၼ်းၼႆႉ ပဵၼ်သေႃးတႃႇပၼ်ႇလႆႈ။ ဒီဟာကို အနည်းဆုံး သဘောပေါက်ရင် သောတာပန် ဖြစ်နိုင်တယ်။ တီႈသုင်သုတ်းၼႆႉ ပဵၼ်ရႁၢၼ်းတႃႇလႆႈ။ အမြင့်ဆုံးက ရဟန္တာအထိ ပေါက်ရောက်နိုင်တယ်။ ၵွပ်ႈပိူဝ်ႈသင် ဢဝ်ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းလႃႇ။ ဘာကြောင့် အကြောင်း ဇာစ်မြစ် ဖြစ်လဲဆိုရင် မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈသပ်ႉပၺ်ႇၺုတၺၢၼ်ႇယဝ်ႉၼႆၵေႃႈ မၼ်းၸဝ်ႈ ပေႃးဝႃႈ ပေႃႈမၼ်းၸဝ်ႈ လႆႈႁူႉၶၢဝ်ႇငၢဝ်းဝႃႈ သိတ်ႉထတ်ႉထၼႆႉ ပဵၼ်ပုတ်ႉထယဝ်ႉၼႆၸိုင် ဘုရားရှင်ရဲ့ ခမည်းတော် ဘုရားဖြစ်ကြောင်း သိပြီးရင်ဆိုရင် ဘုရားကို လာပင့်စေချင်တာပါ။ ပေႃႈမၼ်းဢၼ်ႁွင်ႉဝႃႈ ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉ မၼ်းၸင်ႇလႆႈမုင်ႈမွင်းၸဝ်ႈၸၢႆး သိတ်ႉထတ်ႉထလႄႈသင် ၼၼ်ႉၵေႃႈ ၽြႃးပဵၼ်ၸဝ်ႈၵေႃးတမႁဝ်းၼၼ်ႉ ပွၵ်ႈၶိုၼ်းမႃးမိူင်း။ သုဒ္ဓေါဒန ခမည်းတော်၊ ဘုရားရှင်ရဲ့ ခမည်းတော်က ဘုရားရှင်ကို မျှော်လင့်ပြီး နန်းတော်ကို သာဝတိပြည်ကို ပြန်ရောက်အောင် မျှော်လင့်နေတာပါ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ဢမ်ႇမိူဝ်းၼႆၵေႃႈ ပေႃးဝႃႈလုၵ်ႉဢဝ်တီႈၵႂႃႇ ၶျွတ်ႈဢဝ် ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ် ၶျွတ်ႈဢဝ် ၸိလိင်ႇၵတ်ႉသပ သၢမ်ပီႈၼွင်ႉၼၼ်ႉ မႃးယဝ်ႉၵေႃႈ ၶဝ်ႈၶိုၼ်းမႃးတီႈမိူင်းရႃႇၸၸူဝ်ႇၼႆႉ။ ဒါကြောင့်မို့ ဘုရားရှင်လည်း ချက်ချင်းတော့ မပြန်ပါဘူး။ ဘုရားရှင်က ပိဉ္စဝဂ္ဂီငါးဦး စေလွှတ်ပြီး ကဿပသုံးညီနောင်လည်း စေလွှတ်ပြီး ရာဇဂြိုဟ်မြို့ကို ဝင်သွားတာပါ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃႈမၼ်းၵေႃႈ သမ်ႉမႆႈၸႂ်ၶႂ်ႈႁၼ်လုၵ်ႈၼႃႇလႄႈၼႆလႄႈ ၸင်ႇတေဢဝ်ၽွင်းမိူင်းၶဝ် 1000 ၵေႃႉ ၵႂႃႇၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈႁဝ်း ပွၵ်ႈမႃးမိူင်းၼႆ။ ဒါကြောင့်မို့လို့ ခမည်းတော်က ဘုရားရှင်ကို တအားဖူးချင်လွန်းလို့ အမတ် 1000 နဲ့ စေလွှတ်ပြီး ဘုရားရှင်ကို လာပင့်တာပါ။ ပေႃးၵႂႃႇထွမ်ႇတြႃး ၽြႃးပဵၼ်ၸဝ်ႈၵေႃႈ တူၵ်းပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ၊ ၶဝ်ၵေႃႈ ဢမ်ႇလႆႈၽိတ်ႈပၢင်းၽြႃးပဵၼ်ၸဝ်ႈၼႆ။ အမတ် 1000 ဟာ ဘုရားရှင်ဆီကို ရောက်ပြီး တရား သစ္စာတရားကို နာရလို့ ရဟန္တာတွေအားလုံး ဖြစ်ကုန်ပြီး ဘုရားရှင်ကို မပင့်မိပါဘူး။ ႁဵတ်းၸိူင်ႉၼႆ သူင်ႇၵႂႃႇပဵၼ်ပွၵ်ႈၵဝ်ႈပွၵ်ႈ ပဵၼ်ယူႇၵႂႃႇ 9000 ၵေႃႈပဵၼ်ၵႂႃႇၸိူင်ႉၼၼ်သဵင်ႈသဵင်ႈ။ ကိုးကြိမ်မြောက်တောင် သွားပင့်စေပြီး ရဟန်း 9000 တောင် ဖြစ်သွားပြီ။ ဒါကြောင့်မို့လို့ ဒီလိုပဲ ပင့်ဖို့ မေ့နေတာ။ ၵွပ်ႈပိူဝ်ႈၼၼ်ၼႆလႄႈ ၸဝ်ႈရႁၢၼ်းတႃႇဝႃႈၼၼ်ႉ မၼ်းမီးလွင်ႈၸႂ်တိတ်းၸႂ်ၸပ်းၸႂ်ပႅင်း၊ ပေႃးမၼ်းပဵၼ်ရႁၢၼ်းတႃႇယဝ်ႉၼႆၵေႃႈ မၼ်းၵေႃႈလိုမ်းပႅတ်ႈလွင်ႈတၢင်းလင်သဵင်ႈသဵင်ႈဢႃႈ၊ မၼ်းၵႂႃႇ ၸႂ်တိတ်းၸႂ်ၸပ်းၸႂ်ႁွႆႈ။ ၵွပ်ႈပိူဝ်ႈၼၼ်လႄႈ ပေႃးပဵၼ်ရႁၢၼ်းတႃႇယဝ်ႉၵေႃႈ တႄႇတႄႇယဵၼ်ယဵၼ် ၸၢမ်ႇပူၺ်ၽြႃးသမႃႇဝတ်ႈယူႇ။ ဒါကြောင့်မို့လို့ ရဟန္တာဆိုတာ နောက်ကြောင်းတွေ မသိမြင်တော့ဘူး။ သူ ဖလသမာပတ် ချမ်းသာမှုကိုပဲ နိဗ္ဗာန်ကိုပဲ ဝင်စားနေတာပါ။ ၵႃႈၼႆႉ မၼ်းၸင်ႇလႆႈႁွင်ႉၽွင်းမိူင်းလူင် ဢၼ်ႁွင်ႉဝႃႈ ၵႃႇလုတႃႇယီႇၼၼ်ႉ ၶဝ်ႁူမ်ႈၵိူတ်ႇမိူဝ်ႈလဵဝ်ၵၼ်။ ဒါကြောင့်မို့လို့ ခမည်းတော်က ကာလုတာယီ ဘုရားရှင်နဲ့ ဖွားမြင် အတူတူဖွားမြင်တာ ခေါ်လာပြီး သွားပင့်စေချင်တာပါ။ ၵႃႈၼႆႉ ၵႃႇလုတႃႇယီႇ မႃးဝႆႈသႃ ၶုၼ်ႁေႃၶမ်း သီႇသုထေႃးထၼယဝ်ႉၼႆၵေႃႈ ဢေႃႈ လႆႈယူႇၶႃႈ ၶႃႈပေႉတီႈၶတ်းၸႂ် ၽိတ်ႈပၢင်းဢဝ် ၸဝ်ႈၵေႃးတမႁဝ်း ပွၵ်ႈမႃးၵူၺ်းၼႆ။ ၵူၺ်းၵႃႈ ၶႃႈပေႉယွၼ်းၶႂၢင်ႉဢၼ်ၼိုင်ႈ။ ယွၼ်းၶႂၢင်ႉသင်လႃႇ။ ပေႃးဝႃႈ ၶႃႈပေႉမိူဝ်းၼႆ ၶႃႈတေၶဝ်ႈၼႂ်းသႃႇသၼႃႇ ၶႃႈတေဝူတ်ႇပဵၼ်ၸဝ်ႈရႁၢၼ်းၶႃႈဢေႃႈ။ ကာလုတာယီက ဘုရင်ကို ဘုရားရှင်ရဲ့ ခမည်းတော်ကို ရပါတယ်လို့ ကျွန်တော့်ကို သွားပင့်စေချင်ရင် ကျွန်တော့်ကို ရဟန်းပြုဖို့ ခွင့်ပြုပါလို့ ပြန်ပြော ပြန်လျှောက်တင်ပါတယ်။ ၶုၼ်ႁေႃၶမ်း သီႇသုထေႃးထၼၼၼ်ႉ မႂ်းၶႂ်ႈႁဵတ်းႁိုဝ်ၵေႃႈႁဵတ်းဢႃႈ၊ မႂ်းလူဝ်ႇဢဝ်လုၵ်ႈၵဝ်မႃးၵေႃႈယဝ်ႉ။ ဘုရင်က ကာလုတာယီကို ပြောတယ်၊ ရဟန်းပြုချင်လည်း ပြုပါတော့၊ ဒါပေမဲ့ ငါ့သားဘုရားကိုတော့ ဒီတဝက်ထိအထိကိုတော့ ပင့်ပေးပါလို့လည်း ဟို ပြောတာပါ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈ ၸႂ်တီႈႁၢင်ႈႁႅၼ်းသိုၵ်းမၼ်းၼႆၵေႃႈ 1000 ၼႆၵေႃႈ ၵႂႃႇႁႃထိုင်တီႈၽြႃးပဵၼ်ၸဝ်ႈႁဝ်း။ ပေႃးၽြႃးပဵၼ်ၸဝ်ႈႁဝ်း ထွမ်ႇႁေႃးတြႃးယဝ်ႉၼႆၵေႃႈ ၶဝ်ၵေႃႈ တူၵ်းပဵၼ်ရႁၢၼ်းၵႂႃႇသဵင်ႈသဵင်ႈ။ ကာလုတာယီလည်း ရဲဘော်ရဲဘက်တွေ 1000 စီစဉ်ပြီး ဘုရားရှင် ရာဇဂြိုဟ်မြို့ကို ရောက်သွားပြီး ရဟန်းပြုပါတယ်။ တရားနာပြီး ရဟန္တာဖြစ်သွားပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးဝႃႈၶဝ်လႆႈပဵၼ်ရႁၢၼ်းတႃႇယဝ်ႉၼႆၵေႃႈ ယွၼ်းၶဝ်ႈမႃးၼႂ်းသႃႇသၼႃႇ ၽြႃးပဵၼ်ၸဝ်ႈႁဝ်းၵေႃႈ ႁွင်ႉဢဝ် ဢေးႁိၽိၵ်ႉၶုၼႆၵေႃႈ သိုၵ်းၶူဝ်းသင်ၶဝ်ၼၼ်ႉၼႆၵေႃႈ ယဵၼ်းပဵၼ်ၽႃႈသင်ႇၵၢၼ်း၊ ၼူတ်ႇဢၼ်တီႈၶဝ်မီးယဝ်ႉၵေႃႈ ၶုတ်ႇပႅတ်ႈသဵင်ႈသဵင်ႈ၊ ႁူဝ်တီႈဢၼ်ယၢဝ်းၼၼ်ႉၼႆၵေႃႈ ၶုတ်ႇ မၼ်းတိုၼ်းပဵၼ်ၵႂႃႇႁင်းမၼ်း မိူၼ်ၼင်ႇၸဝ်ႈမၢၼ်ႇထေႇ ဢသၢၵ်ႈမိူၼ်ၼင်ႇမီး ဝႃႇသႃမိူၼ်ၼင်ႇမီးယူႇ 50 ဝႃႇ။ ဒါကြောင့်မလို့ တရားနာပြီး ရဟန္တာဖြစ်သွားပြီဆိုရင် ရဟန်းဝတ်ဖို့ ခွင့်တောင်း၊ ဘုရားရှင်ကို ခွင့်တောင်းပါတယ်။ ဘုရားရှင်က ဢေးႁိၽိၵ်ႉၶု ခေါ်ပြီး သူတို့ မုတ်ဆိတ်မွေးတွေ ခေါင်း ဆံပင်တွေ ပြောင် အားလုံးပြောင်သွားပါတယ်။ ရဟန်းအသွင် သင်္ကန်းဝတ်ပြီး ဝါတော် 50၊ 60 တလို ဆရာတော်တလို မထေရကြီး ဖြစ်လာပါတယ်။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၸင်ႇလႆႈၶုၵ်းၸႂ်လႆႈ လႄႈဢဝ်လွၵ်ႇမႆႉတဵၼ်းၼၼ်ႉ ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈဝႃႈ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ၊ မိူဝ်ႈလဵဝ် ပေႃႈၸဝ်ႈႁဝ်းၵေႃႈ ထဝ်ႈၼႃႇယဝ်ႉ ၵႄႇၼႃႇယဝ်ႉလႄႈ ယွၼ်ႉပိူဝ်ႈၼၼ်ၼႆ ၶႂ်ႈပၢင်းၸဝ်ႈႁဝ်း ပွၵ်ႈၶိုၼ်းမိူဝ်းမိူင်း မိူဝ်းၶျွတ်ႈဢဝ်ပေႃႈႁဝ်း ပေႃႈၸဝ်ႈႁဝ်းဢိၵ်ႇၵမ်း။ ကာလုတာယီ ရဟန္တာဖြစ်ပြီး ရဟန်းပြုပြီးနောက် ပြန်သတိရလာပါတယ်။ ဖယောင်းတိုင်တွေ ပန်းတွေယူပြီး ဘုရားရှင်ကို ပင့်ပါတယ်။ ခမည်းတော် သၢဝတ်္ထိမြို့ကို စောင့်နေပါတယ်။ အမြန်ဆုံးကြွပါလို့ ပင့်ပါတယ်။ တီႈတႄႉၼႆႉ မၼ်းပဵၼ်မွၵ်ႇယႃႈ ပဵၼ်မွၵ်ႇမႆႉ တဵၼ်းတႄႉၵေႃႈ ဢမ်ႇၸႂ်ႈ ပဵၼ်မွၵ်ႇမႆႉၼၼ်ႉၼႃႇၼေႃႈ။ ဢဝ်မွၵ်ႇမႆႉၽိတ်ႈပၢင်းဢဝ်။ ပၢၼ်းလႄႈ ယူႇပီး ပဵၼ်ပႃးလႄႈ။ ၵမ်းၼၼ်ႉ ၽြႃးပဵၼ်ၸဝ်ႈၵေႃႈ ႁပ်ႉဢဝ်ဢႃႈ မိူဝ်ႈယၢမ်းမိူဝ်ႈလိူၼ်သီႇမူၼ်း။ ဘုရားရှင်လည်း လက်ခံပြီး တပေါင်းလပြည့်နေ့ ဖြစ်ပါတယ်။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၼႂ်းၶၢဝ်းတၢင်း လုၵ်ႉဢဝ်တီႈမိူင်း ရႃႇၸၸူဝ်ႇၼၼ်ႉ တီႈၵႂႃႇႁွတ်ႈတီႈမိူင်းၵပိလဝုတ်ႉၼၼ်ႉၼႆႉ ၼႂ်းၶၢဝ်းတၢင်းယူႇ 120 ယူႇၸၼႁႃႉ 80 ယူႇၸၼႁႃႉ ၵေႃႈဢမ်ႇႁူႉ ၵေႃႈမၼ်းၸဝ်ႈၵေႃႈ ယၢင်ႈၵႂႃႇတီႈဢဵၼ်းဢၼ်ယွင်ၵႂႃႇ ဝၼ်းလႂ်ဝၼ်းၼၼ်ႉ ဢဝ်ပႃးၸဝ်ႈသင်ႇၶႃႇရႁၢၼ်း တႃႇႁဝ်းၵႂႃႇၸွမ်းၼႆႉ။ ဒီ ရာဇဂြိုဟ်နဲ့ သာဝတိပြည်မှာ ယူဇနာပေါင်း 120 ဖြစ်ပြီး ရဟန္တာတွေ အတူတူ ခေါ်သွားပါတယ်။ သႃႇဝတ်ႉထိၼႆႉ ဢမ်ႇၸႂ်ႈယဝ်ႉၸဝ်ႈ ပဵၼ်ၵပိလဝုတ်ႉ။ ရာဇဂြိုဟ်နဲ့ ကပိလဝတ်မြို့မှာ ယူဇနာ 120 ဝေးပါတယ်။ ဘုရားရှင်လည်း ရဟန္တာတွေ ရွေးပြီး ခေါ်ဆောင်သွားပါတယ်၊ ကြွသွားပါတယ်။ ပေႃးပဵၼ်ၼၼ်ၼႆၵေႃႈ ၵႃႇလုတႃႇယီႇၼႆႉၵေႃႈ ပေႃးပဵၼ်ရႁၢၼ်းတႃႇယဝ်ႉလႄႈ ဢၶိၼ်ႇၺႃႇၼၼ်ႉၼႃႇ ပေႃးလႆႈဢၶိၼ်ႇၺႃႇၼႆၵေႃႈ ဝိၼ်ၵႂႃႇႁႃပေႃႈမၼ်းၼႆၵေႃႈ ၵႂႃႇမွၵ်ႇၵၢဝ်ႇၶၢဝ်ႇလီဝႃႈ ဢေႃႈ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈႁဝ်း တိုၵ်ႉယၢင်ႈပႆမႃး လုၵ်ႉဢဝ်တီႈမိူင်းရႃႇၸၸူဝ်ႇၼႆႉ ၼႂ်းၶၢဝ်းတၢင်းၼႆႉ မွၵ်ႈလိူၼ်ၼိုင်ႈၵွၼ်ႇၼႆ ၸင်ႇတေမႃးထိုင်။ ဒါကြောင့်မလို့ ကာလုတာယီလည်း ရဟန္တာဖြစ်ပြီး အဘိညာဉ်ရပါတယ်။ ဘုရားရှင် ပျင့်ပြီးပြီဆိုတော့ သီရိသုဒေါဒန ဘုရားရှင်ရဲ့ ခမည်းတော်ကို သတင်းသွားပို့ပါတယ်။ ဘုရားရှင်ကို ပျင့်ပြီးပြီ၊ ကြွလာတော့မှာ၊ ဒါပေမဲ့ တစ်လတော့ ကြာမယ်လို့ သတင်းပို့ပါတယ်။ ၵႃႈၼႆႉ ၽြႃးပဵၼ်ၸဝ်ႈႁဝ်း ယၢင်ႈၶဝ်ႈမႃး ၸမ်ၶဝ်ႈမႃးၼႂ်းမိူင်းၵပိလဝုတ်ႉယဝ်ႉၼႆၸိုင် ၵေႃႉဢၼ်ပဵၼ်ပူႇပဵၼ်ဢၢဝ် ၵေႃႉဢသၢၵ်ႈၼမ်လိူဝ်မၼ်းၼၼ်ႉ ၶဝ်ဢမ်ႇယွမ်းဝႆႈမၼ်း။ ဘုရားရှင်က ကပိလဝုတ်ကို ရောက်နေတဲ့ အချိန်မှာ သူတို့ ဘုရားရှင်ထက် အသက်ကြီးတဲ့လူ၊ သူရဲ့ ဦးလေးတွေ၊ ဦးငယ်တွေ၊ အဖိုးတွေ ဘုရားရှင်ကို မရိုသေပါဘူး။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇလႆႈပျႃးၽုင်းတၶူဝ်းၶိုၼ်ႈ ဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၵေႃႈ ဢဝ်ၶီႈလိၼ်ဢၼ်ယူႇၼႂ်းၽႃႇတိၼ်ၼၼ်ႉ တူၵ်းသႂ်ႇႁူဝ်ၶဝ်။ ပေႃးတူၵ်းသႂ်ႇႁူဝ်ၶဝ်ယဝ်ႉၼႆၵေႃႈ ပေႃးလူင်းမႃးယဝ်ႉ ၵေႃႉဢၼ်ပဵၼ်ပေႃႈမၼ်းၼၼ်ႉၼႃႇ ၶုပ်ႉၶဝ်ႇဝႆႈဢွၼ်တၢင်းပိူၼ်ႈ။ ဒါကြောင့်မလို့ ဘုရားရှင်က အဘိညာဉ်တွေ ကောင်းကင်ပေါ်မှာ တက်သွားပြီး ဇေဖဝါရဲ့ မြေမှုန့်တွေ သူတို့ ခေါင်းပေါ်မှာ ကျစေပြီး ပြန်ဆင်းလာမှ အဖေ သီရိသုဒေါဒန ခမည်းတော်က ဦးချကြမှ သူတို့ အမျိုးလည်း ဦးချပါတယ်။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမၼ်းဝႆႈသႃ ၵေႃႉပဵၼ်လုၵ်ႈမၼ်းယဝ်ႉ မၼ်းၸင်ႇတေဝႃႈ မိူဝ်ႈမၼ်းယၢမ်ႈဝႆႈၼႆႉ မၼ်းဝႆႈတင်ႈတႄႇမိူဝ်ႈၼိုင်ႈ မိူဝ်ႈမၼ်း ၶဝ်ၵႂႃႇႁဵတ်းၼႃးၼႆႉ မၼ်းၵႂႃႇယူႇငဝ်ႈမႆႉၼႆႉ ၼင်ႈတြႃးၼႆႉ ၼႂ်းငဝ်းဢၼ်ၼၼ်ႉ မၼ်းပၢႆႈၵႂႃႇတၢင်းလႂ် ဢၼ်ၼၼ်ႉ မၼ်းလီဢၢမ်းဢေႃးၼႃႇ ၵေႃႈဝႆႈပွၵ်ႈၼိုင်ႈ။ လိူဝ်သေၼၼ်ႉမႃးၼႆႉၵေႃႈ ပွၵ်ႈၵမ်းၼႆႉၵေႃႈ မႃးဝႆႈထႅင်ႈ မၼ်းၵေႃႈလဝ်ႈလၢတ်ႈၼႄ ၼေႃႇလွင်းၽြႃး လၢတ်ႈၼႄၽြႃးပဵၼ်ၸဝ်ႈႁဝ်းၼႆႉ။ ခမည်းတော်က လျှောက်တင်ပါတယ်။ ဘုရားမဖြစ်မီ လယ်သွားထွန်တဲ့အချိန်တုန်းက သဖေပင်အောက်မှာ စတုတ္ထဇံ ဝင်စားနေတဲ့အချိန် ကလေးဘဝတုန်းက သဖေပင်က အရိပ်က မပြောင်းမရွှေ့ပဲ လာမြင်တဲ့အချိန်မှာ ဦးတစ်ခါချပါတယ်။ ဒီတစ်ခါက နောက်တစ်ခါ ဦးချပါတယ်။ ဦးချရိုသေပါတယ်။ နှစ်ခါမြောက်ဖြစ်ပါတယ်လို့ ဘုရားရှင်ကို ပြန်လျှောက်ပါတယ်။ ၵွပ်ႈပိူဝ်ႈၼၼ်ၼႆႉ ပေႃးဝႃႈပေႃႈမၼ်းဝႆႈယဝ်ႉၼႆၵေႃႈ ဢၼ်ၸႃႉပဵၼ်လုင်းပဵၼ်ဢၢဝ်မၼ်းၸိူဝ်းၼၼ်ႉၵေႃႈ ၵႃႈလႆႈၶုပ်ႉၶဝ်ႇလႆႈဝႆႈၸွမ်းတင်းသဵင်ႈ။ ဟို ခမည်းတော်က ဦးချပြီးနောက် သူတို့ဆွေမျိုးအားလုံးလည်း အားလုံး ဦးချရိုသေပါတယ်။ ၵႃႈၼႆႉ ပေႃးပဵၼ်ၼၼ်မႃးယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇတေႁေႃးၸၢတ်ႈ ၸဝ်ႈဝေႇသၼ်ႇတရႃႇ ဢၼ်တေပွၵ်ႈမႃးဝၢၼ်ႈမႃးမိူင်း ပဵၼ်ၸၢတ်ႈသၢင်ႈပႃႇရမီႇ ၵမ်းလိုၼ်းသုတ်းၼၼ်ႉ။ ဒါကြောင့်လို့ မြတ်စွာဘုရားရှင်က သူတို့ရိုသေပြီးနောက် ဝေသန္တရာမင်းဘဝတုန်းက ဝေသန္တရာမင်းပြည်ကို ပြန်ရောက်နေတဲ့အချိန်ကို ပြန်ဟောပြပါတယ်။ ဇာတ်တော်ကို ပြန်ဟောပြပါတယ်။ ၵွပ်ႈပိူဝ်ႈၼၼ်ၼႆ ပေႃးဝႃႈမၼ်းႁေႃး ၸၢတ်ႈဝေႇသၼ်ႇတရႃႇ သုတ်းသဵင်ႈယဝ်ႉၼႆၵေႃႈ ၽူၼ်ငိုၼ်းၽူၼ်ၶမ်း ဢၼ်လုၵ်ႉၼိူဝ်ၵၢင်ႁၢဝ်ၼႆႉၵေႃႈ ယွတ်ႇလူင်းမႃး။ ဒါကြောင့်မို့လို့ ဘုရားရှင်က ဝေသန္တရာဇာတ် ဟောပြီးတဲ့အချိန်မှာ ရွှေမိုးငွေမိုးတွေ ကောင်းကင်က ကျလာပါတယ်၊ ရွာချလာပါတယ်။ ၵွပ်ႈပိူဝ်ႈ ၽူၼ်ၼႆႉ မၼ်းပဵၼ်ၽူၼ်တိပ်ႉၼႆႉ ပေႃးၵေႃႉၶႂ်ႈယမ်းၵေႃႈယမ်း ၵေႃႉဢၼ်ၶႂ်ႈယမ်းၵေႃႈဢမ်ႇယမ်းၼႆႉ။ ဒီမိုးဟာ သဘာဝမိုး မဟုတ်ပါဘူး။ စိုချင်တဲ့လူမှ စိုတာ၊ မစိုချင်တဲ့လူ မစိုပါဘူး။ ႁဝ်းဝႃႈ ႁေႃးလွင်ႈ ၸၢတ်ႈသုတ်ႉတၼ်ႇ ၼႂ်းၸၢတ်ႈသုတ်ႉတၼ်ႇတႃႇၼႆႉ မၼ်းဢွၵ်ႇတီႈၼၼ်ႈၼႃႇ၊ ၸၢတ်ႈဢၼ်ၵိၼ်ႇၼရီႇလႄႈသင် ၸၢတ်ႈဝေႇသၼ်ႇတရႃႇလႄႈသင် မၼ်းတီႈၼေႃႈ ၽြႃးပဵၼ်ၸဝ်ႈႁဝ်းလႆႈႁေႃးၼၼ်ႉ။ သုတ္တန္တရဲ့ ဇာတ်တော်ဟာ ဒီကနေ စတာပါ။ ဝေသန္တရာမင်းလား၊ ကိန္နရာမင်းလားဆိုတာ အဲ့ဒါကို ဒီကစ ဟောပြောပါတယ်။ ၵႃႈၼႆႉ ပေႃးပွၵ်ႈမႃးယဝ်ႉ ထိုင်ပႃး ၽိတ်ႈပၢင်းဢွၵ်ႇမႃးၼႂ်းႁေႃယဝ်ႉၼႆၵေႃႈ မၼ်းၵေႃႈမႃးဝႆႈ ၶုပ်ႉၶဝ်ႈဝႆႈလႄႈ ဢေႃႈ တေႃႇမိူဝ်ႈဢၼ်မိူဝ်ႈလုၵ်ႈႁဝ်း ၵႂႃႇၸၢင်ႈတိုဝ်းၵမ်တြႃးၼႆႉ မီးၶုၼ်ၽီၶဝ်မႃးမွၵ်ႇၼႆႉ ပဵၼ်လၢႆၵေႃႉယဝ်ႉ ဝႃႈလုၵ်ႈၼႆႉတၢႆယဝ်ႉ။ ၵူၺ်းၵႃႈ ပေႃႈၼႆႉတိုၼ်းဢမ်ႇယုမ်ႇ ပေႃးလုၵ်ႈဢမ်ႇပဵၼ်ၽြႃးၼႆႉ လုၵ်ႈတိုၼ်းဢမ်ႇတၢႆၼႆ ပေႃႈတိုၼ်းမီးလွင်ႈတၢင်းၸိူင်ႉၼႆဝႆႉယူႇ ၵူႈၶိင်ႇၵူႈၶၢဝ်းယၢမ်းၼႆ။ ဘုရားရှင်ဝေသန္တရာမင်း ဟောပြီးနောက် ပြီးတော့ ဘုရင်ကြီးက ခမည်းတော်က နန်းတော်ထဲကို ပျံ့လာပါတယ်။ ပျံ့လာပြီးတော့ ဘုရားရှင် လာထိုင်တော်မူတဲ့အချိန်မှာ ခမည်းတော်က ပြန်လျှောက်ပါတယ်။ နတ်တွေ တစ်ပါးပြီးတစ်ပါး လာပြောပါတယ်။ ဘုရားလောင်း ခင်ဗျားရဲ့ သားတော်ဟာ သေသွားပြီလို့ လာပြောပါတယ်။ ဒါပေမဲ့ ခမည်းတော်က မယုံဘူးလို့၊ ဘုရားရှင် မဖြစ်သေးရင် မသေဘူးလို့ အဲ့ဒါလို ယူဆပါတယ်။ ပေႃးၽြႃးပဵၼ်ၸဝ်ႈႁေႃးတြႃး ၵေႃႉပဵၼ်ပေႃႈပဵၼ်ဢၢဝ်ပဵၼ်လုင်းမၼ်း ၸိူဝ်းၼၼ်ႉၵေႃႈ ၶဝ်တူၵ်းပဵၼ်သေႃးတႃႇပၼ်ႇၵႂႃႇတင်းသဵင်ႈ။ ဘုရားရှင် တရားဟောပြီးဆိုရင် သူတို့ဆွေမျိုးအားလုံးလည်း သောတာပန် တည်သွားတာပဲ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ၽြႃးပဵၼ်ၸဝ်ႈၵေႃႈ ပွၵ်ႈၶိုၼ်းမိူဝ်းၼႂ်းထိူၼ်ႇ။ ဒီအပြီးမှာ ဘုရားရှင်လည်း တောထဲမှာ ပြန်ကြွလာပါတယ်။ ၵွပ်ႈပိူဝ်ႈဝႃႈ ၶုၼ်ႁေႃၶမ်းၵေႃႈ သမ်ႉလႆႈၽိတ်ႈပၢင်းဝႆႉ ဝၼ်းမိူဝ်ႈၽုၵ်ႈမႃးၼႆႉ မႃးဢဝ်သွမ်းၼႃႇၼႆၵေႃႈ မၼ်းၵေႃႈဝူၼ်ႉဝႃႈ ဢိူဝ်ႈ မၼ်းပဵၼ်လုၵ်ႈၵဝ်လူး ပေႃးထိုင်ၶိင်ႇဢဝ်သွမ်းမၼ်းတေမႃးၵူၺ်းၼႆ ၼႂ်းၸႂ်မၼ်းသမ်ႉဝူၼ်ႉၸိူင်ႉၼႆ။ ဒါပေမဲ့ ဘုရင်ကြီး ခမည်းတော်က ဘုရားရှင်ကို မပျစ်မိပါဘူး။ ဒါပေမဲ့ ဘုရင်ကြီး ခမည်းတော်က သူစိတ်ထဲမှာ ငါ့သားဟာ ဒီနန်းတော်ထဲကလူပဲ၊ မနက်ဖြန်ဆိုရင် ဒီထဲမှာ ပြန်ကြွမှာပဲဆိုတော့ စိတ်က သတ်မှတ်တာပါ။ ပေႃးထိုင်ၵၢင်ၼႂ်ၸဝ်ႉမႃးၼႆ ၸင်ႇတေမႃးႁႃတုင်းသွမ်း ၼႂ်းဝၢၼ်ႈၼႂ်းမိူင်း။ မနက်ကျရင် မြို့လယ်ထဲမှာ ဆွမ်းခံကြွနေပါတယ်။ ပေႃးဝႃႈမႃးတုင်းသွမ်း ၼႂ်းဝၢၼ်ႈၼႂ်းမိူင်းၼၼ်ႉၵေႃႈ ပိူဝ်ႈၸဝ်ႈရႁၢၼ်းတႃႇၶဝ်ၼႆႉ ဢၢၼ်ႇႁူဝ်မိုၼ်ႇႁူဝ်သႅၼ်မၼ်းလူး ပေႃးတဵမ်ၵႂႃႇသဵင်ႈသဵင်ႈၼႆ။ ဒီဆွမ်းခံနေတဲ့ချိန်မှာ ဘုရားရဟန္တာတွေက သောင်းချီသိန်းချီရှိလို့ မြို့ထဲမှာတောင် ပြည့်ညက်နေပါပြီ။ ၵႃႈၼႆႉ ပေႃးမၼ်းမႃးႁၼ်လုၵ်ႈတုင်းသွမ်းယဝ်ႉၼႆၵေႃႈ မၼ်းၵေႃႈၸႂ်လဵၵ်ႉၼႃႇဝႃႈ ႁဵတ်းသင်လႄႈ လုၵ်ႈၵဝ်ၼႆႉ ပေႃးဢမ်ႇဝႆႉၼႃႈဝႆႉတႃၵဝ်သေဢိတ်းၼႆ ပဵၼ်ထိုင်ၶုၼ်ႁေႃၶမ်းၼႆႉ ယင်းတိုၵ်ႉၵႂႃႇယွၼ်းၶဝ်ႈပိူၼ်ႈၵိၼ်ယူႇ။ ခမည်းတော်က ဘုရားရှင် ဆွမ်းခံတာမြင်ပြီး သူစိတ်ထဲမှာ ငါ့သားက ဘယ်လိုလဲ၊ နန်းတော်ထဲမှာ မင်းသားဖြစ်ပြီးတော့ လူများထမင်းကို သွားတောင်းစားတာ၊ အဲ့ဒါလို စိတ်ထဲမှာ မှတ်ပါတယ်။ ၵႃႈၼႆႉ မၼ်းၸင်ႇလႆႈၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈမႃးလႄႈ မႃးတွင်ႈထၢမ်ဝႃႈ ႁဵတ်းသင် ၵူဝ်ပေႃႈဢမ်ႇလဵင်ႉလႆႈႁႃႉ၊ ႁဵတ်းသင်သမ်ႉမႃးတီႈၼႆႈ၊ ႁဵတ်းသင်ၵႂႃႇယွၼ်းပိူၼ်ႈႁဵတ်းသင်။ ခမည်းတော်က ဘုရားရှင်ကို နန်းတော်ထဲမှာ ပျံ့လာပြီး မေးပါတယ်။ အဖေက သားကို မကျွေးနိုင်မှာစိုးလို့လား၊ လူများထမင်းကို သွားတောင်းစားနေတာ၊ အဲ့ဒါလို ပြောပါတယ်။ ၽြႃးပဵၼ်ၸဝ်ႈၸင်ႇဝႃႈ ဢေႃႈ ဢၼ်ၼႆႉ မၼ်းပဵၼ်ၽိင်ႈထုင်း ၽြႃးပဵၼ်ၸဝ်ႈ ၵူႈသူသူယဝ်ႉဢႃႈ။ ပေႃးထမ်ႇမတႃႇ ပေႃးတိုၼ်ႇၸဝ်ႉမႃးၼႆၵေႃႈ လူဝ်ႇတုင်းသွမ်း ၼႂ်းဝၢၼ်ႈၼႂ်းၶူင်ႇ လိူၵ်ႈၵူၼ်းၸၼ်ႉသုင်ၸၼ်ႉတႅမ်ႇ လိူၵ်ႈၶုၼ်လိူၵ်ႈၸဝ်ႈ ဢဝ်ပိူၼ်ႈမီးၸေႇတၼႃႇ ၵွပ်ႈပိူဝ်ႈမၼ်းပဵၼ်ၽိင်ႈထုင်းၶွင်ပုတ်ႉထ ၵူႈၸဝ်ႈၸဝ်ႈၼႆ။ ဘုရားရှင်က ဘုရားရှင်တိုင်း ထုံးစံပါ။ အဲ့ဒါက ဒီဆွမ်းခံစားတာဆိုတာ ဘုရားရှင်ရဲ့ ထုံးစံအတိုင်းပါလို့၊ မူအတိုင်းပါလို့၊ အဲ့ဒါ ဒီ ငါ့အကြောင်းမှ ဒီလိုမျိုးလုပ်တာ မဟုတ်ဘူးလို့ မိန့်ပါတယ်။ ၵႃႈၼႆႉ ပေႃးမၼ်းပွင်ႇၸႂ်ယဝ်ႉၵေႃႈ လီယဝ်ႉ ပေႃးပဵၼ်ၸိူင်ႉၼၼ်ၵေႃႈ မိူဝ်ႈလဵဝ်ၼႆႉ ၼၢင်းယသေႃးထရႃႇ ဢၼ်ဝႃႈ မႄႈၸဝ်ႈရႃႇႁုလႃႇၼႆႉ မၼ်းတိုၵ်ႉမုင်ႈမွင်းၸဝ်ႈယူႇ ထုၵ်ႇတီႈမိူဝ်းႁႃ ထုၵ်ႇတီႈမိူဝ်းၸၢႆးယူႇယဝ်ႉၼႆ ပေႃႈမၼ်းၵေႃႈ သမ်ႉလၢတ်ႈၸိူင်ႉၼႆ။ နောက်ပြီး ခမည်းတော်က မိန့်ပါတယ်။ ယသေႃးထရာ ရာဟုလာရဲ့ အမေက ဘုရားရှင်ကို မျှော်နေတယ်၊ အခန်းထဲမှာ နေတယ်၊ သူ့ကို သွားဆုံတွေ့မှ ဖြစ်မယ်ထင်တယ်လို့ မိန့်ပါတယ်။ ၵွပ်ႈပိူဝ်ႈ ၼၢင်းယသေႃးထရႃႇၼႆႉ မၼ်းၵေႃႈဝူၼ်ႉၼႂ်းၸႂ်မၼ်းမႃး ဢေႃႈ ပေႃးပဵၼ်ပုတ်ႉထမၢၼ်ႇမၢၼ်ႇတႄႉၵေႃႈ ၵဝ်ၵေႃႈလႆႈသၢင်ႈထႅမ်ပႃႇရမီႇပၼ်မႃးၼႆႉ ၸွမ်းၵၼ်မႃး ၵူႈၽဝၸၢတ်ႈပၢၼ်ၼႆႉ သင်ဝႃႈ မၼ်းႁၼ်ထိုင်ၵုင်ႇၵျေးၸူးဢၼ်ၼႆႉၵေႃႈ မၼ်းၶိုၼ်းတေမႃးႁႃၵဝ်ၵူၺ်း။ ၼၢင်းယသေႃးထရႃႇၼႆႉ ဝူၼ်ႉၸိူင်ႉၼႆ။ ယသေႃးထရႃႇ သူ့စိတ်ထဲမှာမှ ဒါ ပါရမီအတူတူ ဖြည့်လာတယ်၊ သူ့ကျေးဇူးရှိတယ်ဆိုတော့ သူက ဒီလိုမျိုး ဘုရားရှင် ဒီလိုမျိုး ဆင်ခြင်မိရင် ယသေႃးထရႃႇက ငါ့ဆီကို ကြွလာမှာပဲလို့ အဲ့ဒါလို တွေးတော့ပါတယ်။ ၵမ်းၼႆႉ ပေႃးပဵၼ်ၼၼ်မႃးၼႆႉ မၼ်းၸင်ႇတေႁွင်ႉဢဝ်ၸဝ်ႈသႃႇရိပုတ်ႉတရႃႇလႄႈ ၸဝ်ႈမွၵ်ႉၵလၢၼ်ႇၼၼ်ႉ မိူဝ်းၸွမ်းၼႂ်းလုၵ်းၼႂ်းႁွင်ႈ ၼၢင်းယသေႃးထရႃႇ။ ဘုရားရှင်က ရှင်မောက္ကလန်နဲ့ ရှင်သာရိပုတ္တရာ နှစ်ပါးကို ခေါ်ပြီး အခန်းထဲမှာ ကြွသွားပါတယ်၊ ယသေႃးထရႃႇ အခန်းထဲမှာ။ ပေႃးလႆႈႁၼ်ၽြႃးပဵၼ်ၸဝ်ႈၵေႃႈ ၸူမ်းၵေႃႈၸူမ်း ၶႂ်ႈႁႆႈၵေႃႈၶႂ်ႈႁႆႈ လႅၼ်ႈမႃး မႃးၶုပ်ႉဢဝ်တီႈၽႃႇတိၼ်ၽြႃးပဵၼ်ၸဝ်ႈႁဝ်း။ ယသေႃးထရႃႇက ဘုရားရှင်ကို ဖူးမြင်တွေ့မြင်ပြီး ဝမ်းလည်းဝမ်းသာတယ်၊ ငိုလည်းငိုချင်တယ်။ ဒါကြောင့်မလို့ ဘုရားရှင်ရဲ့ ခြေဖမိုးမှာ လာဦးချပါတယ်။ ပေႃးပဵၼ်ၼၼ်ၵေႃႈ မၼ်းတၢင်ႇလၢတ်ႈလဝ်ႈၼႄၽြႃးပဵၼ်ၸဝ်ႈ ဢေႃႈ တင်ႈတႄႇမိူဝ်ႈႁူႉဝႃႈ ၸဝ်ႈႁဝ်းဢွၵ်ႇထိူၼ်ႇဢွၵ်ႇပႃႇၵႂႃႇ တင်ႈတႄႇဝၼ်းၼၼ်ႉမႃးၼႆႉ ၶႃႈၼၢင်းၵေႃႈ ဢဝ်ယူႇၼႂ်းသိၼ်ပႅတ်ႇ ၽႂ်မႃးၸိူၵ်ႈ ၽႂ်မႃးႁၵ်ႉမႃးသင်ၵေႃႈ ၶႃႈၼၢင်းဢမ်ႇဢဝ် ၵွပ်ႈပိူဝ်ႈ ႁူႉဝႃႈ ဢၼ်ၵူၼ်းပဵၼ်ၽြႃး ဢၼ်ယူႇၼႂ်းပႃႇၼႂ်းထိူၼ်ႇၼၼ်ႉ မၼ်းဢမ်ႇလႆႈၼွၼ်းလီ ၼုင်ႈလီၼႆ ၶႃႈၼၢင်းၵေႃႈ ႁဵတ်းၸိူင်ႉၼၼ်ၼႆ ၶႃႈဢမ်ႇယွၼ်းၼွၼ်းတီႈၵူႇ မၼ်းၼွၼ်းတီႈပိုၼ်ႉ ဢၼ်မၼ်းၶႅင်ၶႅင် ၶူဝ်းၵေႃႈ ၼုင်ႈသီလဵဝ်ၵူၺ်း ၼုင်ႈသီၽိူၵ်ႇသီမႆႉၵူၺ်းၼႆ။ ဘုရားရှင် ဘုရားလောင်း တောထွက်ကတည်းက ယသေႃးထရႃႇလည်း သူများသူ့ကို လာကြိုက်လာတောင်းပါတယ်။ ဒါပေမဲ့ သူက သဘောမတူပါဘူး။ ဘုရားရှင် တောထွက်တာ သစ်ရွက်ပေါ်မှာ အိပ်ရတာ၊ မြေပေါ်မှာ အိပ်ရတာ တအားဆင်းရဲတယ်ဆိုပြီး ယသေႃးထရႃႇလည်း ခုတင်ပေါ်မှာ မအိပ်ပါဘူး။ အဝတ်အစားလည်း လက်ဝတ်တန်ဆာတွေ မဝတ်ပါဘူး။ အဝတ်ဖြူပဲ ဝတ်ပြီး မြေပေါ်မှာ ကြမ်းပြင်ပေါ်မှာပဲ အိပ်တာပါ။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း ၸင်ႇတေဝႃႈ ယသေႃးထရႃႇဢိူၺ်း မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်း၊ ၸၢတ်ႈမိူဝ်ႈပူၼ်ႉပူၼ်ႉမႃးၼၼ်ႉၼႆၵေႃႈ ၼၢင်းၵေႃႈပဵၼ်ၸိူင်ႉၼႆၼင်ႇၵဝ်ႇ။ ဘုရားရှင်က ပြန်မိန့်ပါတယ်၊ ယသေႃးထရႃႇ ဒီဘဝ တစ်ဘဝတည်း မဟုတ်ပါဘူး၊ အရင်ကျော်လွန်လာတဲ့ ဘဝလည်း နင်က ဒီလိုမျိုး ကျင့်ကြံဖူးပါတယ်လို့။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈ ႁေႃးပၼ်လွင်ႈၸၢတ်ႈတေႃႇယဝ်ႉၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃး ၵူဝ်ၽူဝ်သဵတ်ႈၸႃႇတြႃးသီႇပိူင်ယဝ်ႉၼႆၵေႃႈ ဢဝ်ၼၢင်းယသေႃးထရႃႇၼၼ်ႉ တူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ဒါကြောင့်မလို့ ဘုရားရှင်ကလည်း တိန္နရီဘဝကို ဟောပြီး နောက်ဆုံးမှာ သစ္စာလေးပါးကို ပြန်ဟောပြီး ယသေႃးထရႃႇက သောတာပန် တည်သွားပါတယ်။ ၵွပ်ႈပိူဝ်ႈၼၼ်ၼႆ ၶုၼ်ႁေႃၶမ်း ပေႃႈၸဝ်ႈသိတ်ႉထေႃးထၼၼၼ်ႉ ၵွပ်ႈပိူဝ်ႈလႆႈ ပေႃးတေႁွင်ႉမႃးတီႈႁေႃၼႆႉ မၼ်းဢမ်ႇၸႂ်ႈၽိင်ႈထုင်း ၸဝ်ႈသင်ႇၶႃႇရႁၢၼ်းၶဝ်မႃးယူႇၼႆလႄႈ ဢဝ်လူႇသူၼ်သိူဝ်း သူၼ်ဢုယၢၼ်ႇ တီႈဢၼ်ႁိမ်းႁေႃၶဝ်ၼၼ်ႉ ပၼ်ၽြႃးပဵၼ်ၸဝ်ႈၼႆ။ ဒါကြောင့်မလို့ ဘုရားရှင်ဆိုတာ နန်းတော်ထဲမှာ မနေသင့်ဘူးဆိုပြီး နန်းတော်အနီးမှာ ပန်းခြံထဲက သစ်တောထဲက ဘုရားရှင်ကို လှူပါတယ်။ ၼႆႉ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဝၢႆႇသၢႆပွၵ်ႈမိူဝ်းၶိုၼ်းတီႈၼၼ်ႈ။ ဘုရားရှင်လည်း ဟိုခြံထဲမှာ ပန်းခြံထဲမှာ သစ်တောထဲမှာ ပြန်ကြွသွားပါတယ်။ ၵမ်းၼႆႉ ဝၢႆးသေၼၼ်ႉမႃး ၵၢင်ၼႂ်ၸဝ်ႉမႃး ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉၶိုၼ်းမႃး တုင်းသွမ်းၼႂ်းဝၢၼ်ႈၼႂ်းမိူင်းထႅင်ႈ။ ဟိုပြီးနောက် ဘုရားရှင်က မနက်ကျရင် ဒီမြို့လယ်ထဲမှာ လမ်းမမှာ ဆွမ်းခံပြန်ကြွလာပါတယ်။ ၵွပ်ႈပိူဝ်ႈ ၽြႃးပဵၼ်ၸဝ်ႈႁဝ်းၼႆႉ မၼ်းမီး ပိူၼ်ႈႁွင်ႉဝႃႈ မီးငဝ်းၼႃႇ မီးငဝ်းဢွၵ်ႇမႃးတီႈႁူဝ်ၼႃႇ။ ဘုရားရှင်က ဘုန်းတော် ပฏิႁႃ ခေါင်းအပေါ်ထဲမှာ ထွက်လာပါတယ်။ ငဝ်းႁိူဝ်ႈၼႆႉ မၼ်းမိူၼ်ဢႃႇရၢမ်ႇမၼ်းၼႃႇ ဢႃႇရၢမ်ႇသႃႇသၼႃႇၼၼ်ႉ။ ဒီဘုရားရှင်ရဲ့ ဘုန်းတော်အရောင်ဟာ သာသနာအလံနဲ့ တူပါတယ်။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ၼၢင်းယသေႃးထရႃႇၼႆႉ မုင်ႈႁၼ်ၽြႃးပဵၼ်ၸဝ်ႈႁဝ်း တိုၵ်ႉဢႅဝ်ႇႁႃတုင်းသွမ်းယူႇ ၸမ်ၶဝ်ႈမႃးၼႂ်းဝၢင်းႁေႃယဝ်ႉၼႆလႄႈ မၼ်းၸင်ႇတေႁွင်ႉလုၵ်ႈၸၢႆး ဢၼ်ႁွင်ႉဝႃႈ ရႃႇႁုလႃႇ ဢွၵ်ႇမႃး။ ယသေႃးထရႃးကလည်း ဘုရားရှင်က ဆွမ်းခံကြွနေတဲ့ချိန်၊ နန်းတော်အနီး ရောက်နေတဲ့ချိန် ရာဟုလာကို ခေါ်လာပြီး လာကြည့်စေနေတာပါ။ ရႃႇႁုလႃႇ ဢၼ်ၵေႃႉဢွၼ်ႁူဝ်ထူဝ်းၼႃႈပိူၼ်ႈ ဢၼ်ငဝ်းၶဵဝ်သွင်ႇၶၢဝ် ဢၼ်တီႈမၼ်းႁိူဝ်ႈယူႇၵွၵ်းႁူဝ်ၼၼ်ႉ ဢၼ်ၼၼ်ႉပဵၼ်ပေႃႈလုၵ်ႈဢေႃႈ။ ယသေႃးထရႃးက ရာဟုလာကို ပြောပါတယ်၊ သားတော်၊ ဟိုမှာ အစစ်ဆုံးကျထားတဲ့ ရောင်ခြည်တော်စောင့်တွေ ခေါင်းပေါ်မှာ ထွက်နေတဲ့ဟာက အဲ့ဒါက နင်တို့အဖေပါလို့။ မိူဝ်ႈမၼ်းယင်းတိုၵ်ႉပဵၼ်ၶုၼ်ႁေႃ မိူဝ်ႈမၼ်းယင်းတိုၵ်ႉယူႇၼႂ်းႁေႃယူႇ ယင်းတိုၵ်ႉပဵၼ်ၶုၼ်ၸၢႆးယူႇၼႆႉ မိူဝ်ႈမၼ်းၵိူတ်ႇမႃးၼႆႉၵေႃႈ မေႃႈႁုင်ၶမ်းလူင်သီႇလုၵ်ႈၼႆႉ မၼ်းမီးဝႆႉ။ နင်တို့အဖေက နန်းတော်ထဲမှာနေတဲ့အချိန်မှာ ရွှေအိုးကြီးလေးလုံး ရှိပါတယ်။ တၢင်းဢွၵ်ႇတၢင်းတူၵ်း တၢင်းႁွင်ႇတၢင်းၸၢင်း။ ရှေ့မြောက် တောင်မြောက် လေးလုံး ရှိပါတယ်။ ဢၢၼ်ႇႁူဝ်လၢႆယူၸ်ႉၸၼႃႇမၼ်း။ ရွှေအိုးက တအားကြီးပါတယ်။ ယူၸ်ႉၸၼႃႇ တယူၸ်ႉၸၼႃႇမက ကြီးပါတယ်။ ၵွပ်ႈပိူဝ်ႈၼၼ်လႄႈ ဝၢႆးသေ ပေႃႈလုၵ်ႈၵႂႃႇယဝ်ႉၼႆႉ မၼ်းႁၢႆပႅတ်ႈယဝ်ႉ။ နင်တို့အဖေ တောထွက်သွားပြီးနောက်ပိုင်း ပျောက်သွားပါပြီ။ ၵွပ်ႈပိူဝ်ႈၼၼ်လႄႈ မေႃႈႁုင်ၶမ်းလူင်သီႇလုၵ်ႈၼႆႉ မၼ်းၵိုင်ႇတၢၼ်ႇထုၵ်ႇပဵၼ်ၶွင်လုၵ်ႈ။ ဒါကြောင့်မို့လို့ ဒီရွှေအိုးကြီးလေးလုံးဟာ သားရဲ့အမွေ ဖြစ်ပါတယ်။ ၵွပ်ႈပိူဝ်ႈၼၼ်လႄႈ ပေႃးလုၵ်ႈၶႂ်ႈလႆႈၵေႃႈ လုၵ်ႈလူဝ်ႇမိူဝ်းယွၼ်း။ ဒါကြောင့်မို့လို့ သား ရချင်တယ်ဆိုရင် ရွှေအိုးကြီးလေးလုံးဟာ နင်တို့အဖေမှာ သွားတောင်းပါ။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈၼႅတ်ႈလူင်းမိူဝ်း ၵွပ်ႈပိူဝ်ႈဢသၢၵ်ႈပႆႇထိုင် 7 ၶူပ်ႇလီၼႃႇ။ ပေႃးဝႃႈမိူဝ်းႁၼ်ၽြႃးၼႆၵေႃႈ မိူဝ်းတိုတ်ႉဢဝ်ၽႃႈသင်ႇၵၢၼ်းၽြႃး။ ရာဟုလာက ဒီစကားကို ကြားပြီးဆိုရင် သူက ချက်ချင်းပဲ နန်းတော်က ဆင်းသွားပြီး ဘုရားရှင်ရဲ့ သင်္ကန်းကို သွားဆွဲပါတယ်။ ပေႃးၵႂၢမ်းႁဝ်းၵေႃႈ တေၵႂႃႇတိုတ်ႉဢဝ် ပေႃႈဝုၼ် ပေႃႈဝုၼ် ပေႃႈဝုၼ်ၼၼ်ႉၼႃႇၼေႃႈ။ ဗမာစကားနဲ့ နားလည်အောင်ဆိုရင် ဘုန်းတော်ကြီး ဖတို့ ဘုန်းတော်ကြီး ဖဘုန်းတော်ကြီးလို့ သင်္ကန်းဆွဲပါတယ်။ ၽြႃးပဵၼ်ၸဝ်ႈထၢမ် မၼ်းမီးသင်လႃႇ။ ဘုရားရှင်က ဘာကြောင့်ရှိလဲဆိုတာ ၶႃႈမႃးယွၼ်းဢမူၺ်ႇပေႃႈႁဝ်း။ ဘုန်းတော်ကြီးရဲ့ အမွေကို လာတောင်းတာပါ။ ပေႃးပဵၼ်ၼၼ်ၼႆၵေႃႈ ဢမူၺ်ႇသင်လႃႇ၊ ဢမူၺ်ႇမေႃႈၶမ်းလူင်သီႇလုၵ်ႈၼၼ်ႉလႃႇ မၼ်းထုၵ်ႇပဵၼ်ၶွင်လုၵ်ႈ။ ဘာအမွေလဲလို့ ဘုရားရှင်က ပြန်မေးပါတယ်။ ရာဟုလာက ရွှေအိုးကြီးလေးလုံးဟာ သားတော်ရဲ့ ပိုင်ဆိုင်မှု ဖြစ်မှာပါ၊ ဖြစ်ထိုက်ပါတယ်လို့ ပြန်ပြောပါတယ်။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၵေႃႈ ၸင်ႇတေႁွင်ႉဢဝ်မႃး၊ မႃးၼႆ ပေႃးၶႂ်ႈလႆႈၵေႃႈ ၸင်ႇတေဢွၼ်ပွၵ်ႈမိူဝ်းၶိုၼ်းတီႈဝတ်ႉတီႈဢၼ် ၸွင်း တီႈဢၼ်ၶုၼ်ႁေႃၶမ်းလူႇဝႆႉၼၼ်ႉ။ ဘုရားရှင်က သားတော် ရချင်တယ်၊ ရွှေအိုးကြီး ရချင်တယ်ဆိုရင် လိုက်ခဲ့ပါဆိုပြီး တောကျောင်းကို ခေါ်သွားပါတယ်။ ပေႃးပႆမိူဝ်းယဝ်ႉၼႆၵေႃႈ ပေႃးမိူဝ်းၵိုတ်းလိုဝ်ႈသဝ်းယဝ်ႉၼႆၵေႃႈ မေႃႈၶမ်းလူင်သီႇလုၵ်ႈ ဢၼ်တီႈပေႃႈမီးဝႆႉၼၼ်ႉ မၼ်းႁဵတ်းႁႂ်ႈတၢႆတၢႆၵိူတ်ႇၵိူတ်ႇ၊ မၼ်းမေႃယဝ်ႉမေႃသုတ်းမေႃသဵင်ႈ၊ မၼ်းႁဵတ်းႁႂ်ႈသင်ႇၶႃႇရႃႇၼႆႉ ယၢဝ်းၼၢၼ်း။ ကျောင်းကိုရောက်ပြီး ဘုရားရှင်က ပြန်မိန့်ပါတယ်။ ရွှေအိုးကြီးလေးလုံးဟာ အဲ့ဒါက မွေးဖို့၊ သေဖို့၊ သေဖို့၊ မွေးဖို့ သံသရာရှည်တဲ့ ဥစ္စာပါဆိုပြီး မိန့်ပါတယ်။ ပေႃႈတေပၼ်မေႃႈၶမ်းလူင်သီႇလုၵ်ႈ ဢၼ်တီႈပေႃႈႁႃမႃးၼႂ်းၶၢဝ်းတၢင်းႁူဝ်သီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ပဖေ ပေးမယ့်ဟာက ရွှေအိုးကြီးလေးလုံး၊ ပဖေ ပါရမီဖြည့်လာ လေးသင်္ချေနဲ့ ကမ္ဘာတသိန်း လေ့ကျင့်ပြီး ရလာတဲ့ ရွှေအိုးကြီးလေးလုံး ပေးမှာပါလို့ မိန့်ပါတယ်။ မၼ်းပဵၼ်မေႃႈၶမ်းလူင် တီႈဢၼ်ပိူၼ်ႈၸၢင်ႈလၵ်ႉ ၸၢင်ႈယႃႉ ၸၢင်ႈၸူၼ်။ ဒီရွှေအိုးကြီးလေးလုံးဟာ လူများ သူခိုး ဓားပြ တိုက်လို့ မရပါဘူး။ လုၵ်ႈဢမ်ႇၶႂ်ႈလႆႈႁႃႉ။ သားတော် မရချင်ဘူးလား။ မၼ်းၵေႃႈဝႃႈ မၼ်းၵေႃႈၶႂ်ႈလႆႈၼၼ်ႉၼႃႇၼေႃႈ ၶွင်လုၵ်ႈဢွၼ်ႇၼေႃႈ။ ပေႃးၶႂ်ႈလႆႈၵေႃႈ လူဝ်ႇဝူတ်ႇသၢင်ႇ လူဝ်ႇၶုတ်ႇႁူဝ်ဝူတ်ႇသၢင်ႇၼႆ။ တကယ်၍ သားတော် ရချင်တယ်ဆိုရင် ခေါင်းတုံးတုံးပြီး ခြင်ကို ရင်လုပ်မှ ရမှာပါ။ ၼၼ်ႉပိူၼ်ႈႁွင်ႉဝႃႈ သၢင်ႇလွင်းၼၼ်ႉၼေႃႈ။ အဲ့ဒါက ခြင်လောင်းလို့ ခေါ်ပါတယ်။ သၢင်ႇလွင်းၼႆႉၵေႃႈ ပိူဝ်ႈမၼ်းပႆႇထိုင် 7 ၶူပ်ႇတိူဝ်ႉလႄႈ ပိူၼ်ႈႁွင်ႉဝႃႈ သၢင်ႇလွင်းၼႃႇ။ ခြင်လောင်းဆိုတာ 7 နှစ် မပြည့်သေးလို့ ခြင်လောင်းလို့ ခေါ်ပါတယ်။ သၢင်ႇလွင်းမိူင်းႁဝ်းၼႆႉ လႆႈၶီႇၸၢင်ႉ ၶီႇမႃႉ ၶီႇၶေႃးပေႃႈၶေႃးမႄႈ ဢႅဝ်ႇဢႅဝ်ႇမူၼ်ႈမူၼ်ႈသိူဝ်းသိူဝ်း ႁဵတ်းပွႆးႁဵတ်းလမ်း ႁႅမ်ပႃ ႁႅမ်ပဵတ်း ႁႅမ်ၵႆႇ ႁႅမ်ဝူဝ်း ႁႅမ်ၵႂၢႆးၼႆႉ ၸွင်ႇမၼ်းမိူၼ်ၵၼ်ႁႃႉ သၢင်ႇလွင်းၽြႃးပဵၼ်ၸဝ်ႈလႄႈ သၢင်ႇလွင်းႁဝ်းမိူဝ်ႈလဵဝ်ၼႆႉ။ ငါတို့နိုင်ငံမှာ ငါတို့ပြည်မှာ ခြင်လောင်းလုပ်တယ်ဆိုတာ နွားသတ်၊ ကျွဲသတ်၊ ဝက်သတ်၊ မြင်းစီး၊ ဆင်စီး၊ ပခုံးစီး၊ အဲ့ဒါ ဘုရားရှင်ခေတ်နဲ့ တူရဲ့လားလို့ ကောင်းကောင်းတွေးတောပါ။ ႁဝ်းသမ်ႉ ပေႃးၶႂ်ႈႁဵတ်းၶုၼ်ႁေႃၶမ်းဢွၼ်ႇၼေႃႈလူး ႁဵတ်းသၢင်ႇလွင်းမိူဝ်ႈလဵဝ်ၼႆႉ။ အခု ရှင်လောင်းလုပ်တယ်ဆိုတာ ဘုရင်ငယ် ဒီလို ဖြစ်နေပါပြီ။ မၢင်ပွၵ်ႈ ၶီႇၸၢင်ႉ ပေႃးပဵၼ်လႆႈ ပေႃးမီးႁူးဝိၼ်ၼႆႉ ပေႃးဝႃႈယင်းၶၢတ်ႈႁူးဝိၼ်လႆႈ ၶႂ်ႈၶီႇႁူးဝိၼ်ၵွၼ်ႇၼႃႇ သင်လွင်းမိူဝ်ႈလဵဝ်။ မြင်းစီးတာ ဆင်စီးတာဆိုတာ တကယ်၍ လေယာဉ်ပျံ ငှားနိုင်ရင် လေယာဉ်ပျံတောင် စီးနေမှာပါ အခု ရှင်လောင်းက။ သင်လွင်းၼေႃႈ လွင်းၽြႃးပဵၼ်ၸဝ်ႈႁဝ်း လုၵ်ႈၽြႃးပဵၼ်ၸဝ်ႈႁဝ်းၼႆႉ မႃႉၵေႃႈဢမ်ႇလႆႈၶီႇ ၸၢင်ႉၵေႃႈဢမ်ႇလႆႈၶီႇ ပွႆးၵေႃႈဢမ်ႇလႆႈႁဵတ်း လႆႈပႆတိၼ်ၵူၺ်း။ ဘုရားရှင်ရဲ့ သားတော် ရာဟုလဟာ ရှင်လောင်းဖြစ်တယ်ဆိုတာ မြင်းလည်း မစီးရဘူး၊ ဆင်လည်း မစီးရဘူး၊ ပွဲလည်း မလုပ်ရပါဘူး။ ၵူၺ်းၼေႃႈ သင်လွင်းႁဝ်း မိူဝ်ႈလဵဝ်ၼႆႉ မိူဝ်ႈၼၼ်ႉၼႆႉ ႁဝ်းလီယိူင်ႈဢၼ်လႂ်ၼႆႉ ႁဝ်းတေဢဝ်ဢၼ်လုၵ်ႈၽြႃးပဵၼ်ၸဝ်ႈဝႃႈႁႃႉ ႁဝ်းတေဢဝ်မိူဝ်ႈလဵဝ်ဝႃႈႁႃႉ။ ကောင်းကောင်း ကြည့်ရှုပါ။ ယခုခေတ်နဲ့ အရင်ခေတ်က ဘယ်ဟာ ယူမလဲဆိုတာ အဲ့ဒါ စဉ်းစားပါ။ ၵွပ်ႈပိူဝ်ႈၼၼ်ၼႆႉ ဝၢႆးသေထႃႁူဝ်ပၼ်ၸဝ်ႈရႁုလႃႇယဝ်ႉၼႆၵေႃႈ မိူဝ်ႈမၼ်းတိုၵ်ႉထႃႁူဝ်ယူႇၼၼ်ႉ ၽြႃးပဵၼ်ၸဝ်ႈႁဝ်းၵေႃႈ ပေႃးမၼ်းထႃမႃးယဝ်ႉၼႆ ပေႃးမၼ်းၶိုၼ်ႈသၢင်ႇယဝ်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ပၼ်တြႃးမၼ်း။ သူက ကောက်ရိတ်ပြီးရင် သင်္ကန်းဝတ်ပြီးရင် ဘုရားရှင်က သူ့ကို တရားကျင့်ဖို့ ပေးပါတယ်။ ပၼ်ၸိူင်ႉႁိုဝ် တွင်းဢဝ်လီလီၼႃႇ ရႁုလႃႇၼႆႉ မေႃႈႁုင်ၶမ်းလူင်တီႈၼိုင်ႈၼႆႉ ႁွင်ႉဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇသၼ်ႇဝႆၶူမ်းတႆ ၼႆႉပဵၼ်ဝႃႇယေႃးထၢတ်ႈ မေႃႈႁုင်ၶမ်းလူင်တီႈၼိုင်ႈ။ ရာဟုလာ ကောင်းကောင်းမှတ်ထားပါလို့။ အခုပေးမယ့် ရွှေအိုးကြီးလေးလုံးက နာတယ် ကျင်တယ် တွန်းတယ် ကန်တယ် တွေ့တယ် ရှတယ်ဆိုတာ အဲ့ဒါ ဝါယောဓာတ်ပါလို့။ ရွှေအိုးတစ်လုံးပါလို့။ ရႁုလႃႇၼႆႉ မီးထၢတ်ႈလူမ်းၵူၺ်း။ ရာဟုလာဆိုတာ မရှိဘူး၊ ဝါယောဓာတ်ပဲ ရှိပါတယ်။ ၼၼ်ႉ ပွင်ႇဝႃႈ ဢၼတ်ႉတၼၼ်ႉၼႃႇ တီႈတႄႉၵေႃႈ။ တကယ်၍ ဒီဟာ ဒီလေဓာတ်ရဲ့သဘောဟာ တွန်းကန်လှုပ်ရှား နာမှုကျင်မှုဟာ အနတ္တသဘောပါလို့။ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ႁွင်ႉဝႃႈ ထၢတ်ႈၾႆး ရႁုလႃႇၼႆႉ ဢမ်ႇမီး။ ပူမှု အေးမှု နွေးမှုဟာ အဲ့ဒါက တေဇောဓာတ် မီးဓာတ်ပါ။ ရာဟုလာဆိုတာ မရှိပါဘူး၊ အနတ္တသဘောပါ။ ၼၵ်း ဢူၼ်ႈ ၶႅင် ဢွၼ်ႇ ပဵၼ်ပထဝီထၢတ်ႈ ထၢတ်ႈလိၼ် ရႁုလႃႇၼႆႉ ဢမ်ႇမီးၼႆ။ လေးမှု ပေါ့မှု မာမှု ပျော့မှုဟာ ပထဝီဓာတ် မြေဓာတ်ပါ။ ရာဟုလာဆိုတာ မရှိပါဘူး၊ အနတ္တသဘောပါ။ ၸုတုမ် ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ ရႁုလႃႇၼႆႉ ဢမ်ႇမီး။ ဖွဲ့စည်းမှု ပြိုကွဲမှု ယိုမှု စီးမှု ဖြစ်ပျက်နေတာဟာ အာပောဓာတ်ပါ ရေဓာတ်ပါ။ ရာဟုလာဆိုတာ မရှိပါဘူး၊ အနတ္တသဘောပါ။ မေႃႈႁုင်ၶမ်းလူင်သီႇလုၵ်ႈၼႆႉ ၼိုင်ႈ မေႃႈႁုင်ၶမ်းလူင် မေႃႈႁုင်ၶမ်းလူမ်း မေႃႈႁုင်ၶမ်းၾႆး မေႃႈႁုင်ၶမ်းလိၼ် မေႃႈႁုင်ၶမ်းၼမ်ႉ။ ရွှေအိုးကြီးလေးလုံးဆိုတာ အာပော ပထဝီ အာပော ဝါယော တေဇော လေဓာတ် မီးဓာတ် ရေဓာတ် မီးဓာတ် အဲ့ဒါတွေပါ။ တွင်းဢဝ်လီလီၼႃႇ ရႁုလႃႇ။ ဒီဟာ ကောင်းကောင်းမှတ်ထားပါ ရာဟုလာ အဲ့ဒါလို မိန့်ပါတယ်။ ၵွပ်ႈပိူဝ်ႈဝႃႈ သၢၵ်ႈယင်းဢမ်ႇပႆႇတဵမ်ၼႆလႄႈ ဢမ်ႇပႆႇတူၵ်းပဵၼ်ဢရိယႃႇတိူဝ်ႉ ယင်းတိုၵ်ႉပဵၼ်လွင်းယူႇ။ အသက်မပြည့်သေးလို့ အရိယာမဖြစ်သေးပါဘူး၊ အရိယာလောင်းပဲ ဖြစ်ပါတယ်။ ၼၼ်ႉၼႃႇ သၢင်ႇလွင်းၼႆႉ လုၵ်ႉတီႈၼၼ်ႈမႃးယဝ်ႉ။ ရှင်လောင်းဆိုတာ ဒီကစလာတာပါ။ ၵမ်းၼႆႉ ပေႃးမႃးပွၵ်ႈၶိုၼ်းတူၺ်း သၢင်ႇလွင်းႁဝ်းၼႆႉ လႄႈ သၢင်ႇလွင်းမိူဝ်ႈၼၼ်ႉၼႆႉ ႁဝ်းတေယိူင်ႈဢၼ်လႂ်ၼႆ။ အခုပြန်စဉ်းစားပါ၊ အခုခေတ်နဲ့ အရင်ခေတ်ဟာ ဘယ်ဟာကို ပြန်ယူပြီး သုံးမလဲဆိုတာ။ သၢင်ႇလွင်း သၢင်ႇလွင်းၼႆႉ ပွင်ႇဝႃႈ လွင်းဢရိယႃႇ။ ရှင်လောင်း ရှင်လောင်းဆိုတာ အရိယာလောင်းပါ။ ၵွပ်ႈပိူဝ်ႈ ဢသၢၵ်ႈဢမ်ႇပႆႇတဵမ်လီ ဢမ်ႇပႆႇထိုင် 7 ၶူပ်ႇတိူဝ်ႉၼႆလႄႈ ၵေႃႈယင်းဢမ်ႇပႆႇလႆႈတြႃးတိူဝ်ႉ။ ထိုင်တီႈ 7 ၶူပ်ႇပူၼ်ႉၵႂႃႇယဝ်ႉၵေႃႈ မၼ်းၵေႃႈဝူၼ်ႉ ထၢတ်ႈလိၼ်ၼမ်ႉလူမ်းၾႆးၵေႃႈ ပဵၼ်သေႃးတႃႇပၼ်ႇၵႂႃႇၼင်ႇၵဝ်ႇ ရႁုလႃႇ။ 7 နှစ်မပြည့်သေးချိန်မှာ အသက်မပြည့်သေးလို့ ရှင်လောင်းပဲ အရိယာလောင်းပဲ ဖြစ်ပါတယ်။ 7 နှစ်ပြည့်ပြီးမှ သူကလည်း ဒီပထဝီ အာပော တေဇော ဝါယော ရေမီး ဓာတ်မီး လေမီး ယေမိပိ တတ်းတပေႃးတေလႄႈ သင်ႇသင်ႇပိ သေႃးတႃႇပၼ်ႇတိ သေႃးတႃႇပၼ်ႇ။ ၵွပ်ႈပိူဝ်ႈၼၼ် သၢႆၶၢဝ်ႇသၢႆငၢႆးမၼ်းၼၼ်ႉၼႆႉ ႁွတ်ႈၵႂႃႇထိုင်တီႈၵေႃႉဢၼ်ပဵၼ်ပေႃႈ သီႇသုတေႃးထၼၼၼ်ႉၼႆႉ ၵွပ်ႈပိူဝ်ႈဝႃႈမၼ်း ပေႃးမၼ်းတၢႆၵႂႃႇၼႆႉ မၼ်းတေယုၵ်ႉဢဝ်ရႃႇႁုလႃႇၼႆႉ ပဵၼ်ၶုၼ်ႁေႃၶမ်း ၵွပ်ႈပိူဝ်ႈဢမ်ႇႁၼ်ၽႂ်ယဝ်ႉ ၵွပ်ႈပိူဝ်ႈၸဝ်ႈၼၼ်ႇတၼၼ်ႉၼႆႉၵေႃႈ ၼေႃႇလွင်းၸဝ်ႈၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉဢဝ်ၶိုၼ်းမႃးပူၼ်ႉၼႂ်းသႃႇသၼႃႇလႄႈ လိူဝ်သေၸႂ်ယႂ်ႇ ၸဝ်ႈရႃႇႁုလႃႇၵေႃႉလဵဝ်ၵူၺ်း။ ၵူၺ်းၵႃႈ ၽြႃးပဵၼ်ၸဝ်ႈႁဝ်း သမ်ႉဢဝ်ၶဝ်ႈမႃးပူၼ်ႉၼႆႉ။ ဒီအကြောင်းကို သီရိသုဒ္ဓေါဓမ္မခမည်းတော်က ကြားထားပါတယ်။ သီရိသုဒ္ဓေါဓနခမည်းတော်က နန္ဒမင်းသားကို သူသေသွားရင် ဘုရင်မြှောက်တော့မှာမလို့ ဘုရားရှင်ကလည်း မင်္ဂလာဆောင်တဲ့နေ့မှာ ခေါ်ပြီး သင်္ကန်းရဟန်းဝတ်သွားပါတယ်။ သူစိတ်ထဲမှာတော့ ငါသေသွားရင် ရာဟုလာကို နန်းတော်ကို မြှောက်ပြီး ဘုရင်ဖြစ်အောင် ဦးတင်မယ်လို့ သူက စီစဉ်ထားပါတယ်။ ယခုက ဘုရားရှင်က ရာဟုလာကို ခေါ်လာပြီး ကိုယ်ရင်ဝတ်ခိုင်းပြီး သင်္ကန်းဝတ်နေပါတယ်။ ၵွပ်ႈပိူဝ်ႈမၼ်းၵေႃႈ ၵပ်ႉဢူၵ်းၵပ်းၸႂ်ၼႃႇၼႆႉ ၵွပ်ႈပိူဝ်ႈမၼ်းပေႃးပဵၼ်သၵိတႃႇၵၢမ်ႇဢဝ်ဢႃႈ လႆႈတြႃးသွင်မၢၵ်ႈဢေႃႈ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁေႃးတြႃး တီႈၼႂ်းႁေႃၼၼ်ႉသွင်ပွၵ်ႈၼၼ်ႉလႄႈ မၼ်းၵေႃႈတူၵ်းပဵၼ်သၵိတႃႇၵၢမ်ႇၵႂႃႇ။ မၼ်းၵေႃႈယင်းၸႂ်တုမ်ႉတိူဝ်ႉ ပေႃးတၢၼ်ႇၼႆႉ ပေႃးဢၼ်ပိူၼ်ႈပဵၼ်သင်ၼႆ ပိူၼ်ႈၶႂ်ႈတေတိူဝ်ႉမွၵ်ႈၵႃႈႁိုဝ်ၼႆ။ သီရိသုဒ္ဓေါဓနခမည်းတော်က တရားကို နှစ်ခါနာပြီး သူက သကဒါဂမ် ဖြစ်နေပါပြီ၊ နမတ်နဖို ရနေပါပြီ။ သူက ပူဆွေးမှု ရှိနေသေးတယ်။ တကယ်၍ အခြားလူဆိုရင် အရိယာမဖြစ်သေးတဲ့လူဆိုရင် ဘယ်လို စိတ်ထိခိုက်မလဲဆိုတာ သူက တွေးတောပါတယ်။ ၵွပ်ႈပိူဝ်ႈၼၼ်လႄႈ မၼ်းၶိုၼ်းမႃးတွင်ႉပၼ် ၽြႃးပဵၼ်ၸဝ်ႈႁဝ်းၵမ်းၼႆႉ။ ဢေႃႈ ဝႆႈသႃၽြႃးပဵၼ်ၸဝ်ႈၶႃႈ။ သင်ဝႃႈ လုၵ်ႈဢၼ်ပိူၼ်ႈမီးပေႃႈမီးမႄႈၼၼ်ႉၼႆႉ ပေႃးပိူၼ်ႈပၼ်ၶႂၢင်ႉၼႆ ၽြႃးပဵၼ်ၸဝ်ႈႁဝ်းတေယႃႇပေဝူတ်ႇပၼ်။ တေႃႇၼင်ႇၶႃႈၼႆႉ ပေႃးပဵၼ်ဢရိယႃႇယဝ်ႉၼႆ ၶႃႈပေႃးတုမ်ႉတိူဝ်ႉၸႂ်ပေႃးတၢၼ်ႇၼႆႉ ဢၼ်ပိူၼ်ႈပဵၼ်သင်ၼႆ ပိူၼ်ႈတေမွၵ်ႈၵႃႈႁိုဝ်။ ဒါကြောင့်မို့လို့ ခမည်းတော်က ဘုရားရှင်ဆီကို လာပြီး တင်လျှောက်ပါတယ်။ ဘုရားရှင် ဒီလိုမျိုး တပည့်တော်မှာ နမတ်နဖိုတောင် ရနေ အရိယာဖြစ်နေပြီ။ ပူဆွေးမှုတွေ ဖြစ်နေတယ်။ စိတ်ထိခိုက်မှုတွေ ဖြစ်နေတော့တယ်။ အခြားလူဆိုရင် ဘယ်လိုထိခိုက်မလဲ။ တကယ်၍ လူများသားသမီးတွေ အဖေအမေ ခွင့်မလွှတ်ဘူးဆိုရင် သင်္ကန်းဝတ်မပေးပါနဲ့လို့ ခွင့်တောင်းပါတယ်။ တင်ႈတႄႇၼၼ်ႉမႃးၼႆႉ ၽြႃးပဵၼ်ၸဝ်ႈႁဝ်း ၸင်ႇတေပိၺ်ႇၺၢပ်ႈဝႆႉဝႃႈ ပေႃးလုၵ်ႈလႄႈ ဢမ်ႇလႆႈၶႂၢင်ႉပေႃႈမႄႈတႄႉ တေဢမ်ႇပၼ်ၶႂၢင်ႉတႃႇတေဝူတ်ႇလႆႈ။ ဟိုအချိန်ကစလာပြီး ဘုရားရှင်က ဘယ်သူမဆို အဖေအမေ ခွင့်မပြုရင် သင်္ကန်းဝတ်လို့ ရဟန်းဝတ်လို့ မရဘူးလို့ ပိတ်ပင်ထားပါတယ်။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးတြႃးပၼ် ၵေႃႉပဵၼ်ပေႃႈၼၼ်ႉၵေႃႈ ၵေႃႉပဵၼ်ပေႃႈၼၼ်ႉၵေႃႈ တူၵ်းပဵၼ်ဢၼႃႇၵၢမ်ႇၵႂႃႇ။ ဘုရားရှင်က ခမည်းတော်ကို တရားပြန်ဟောပြီး အနာဂမ်ထိ ရောက်သွားပါတယ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ဢဝ်လွင်ႈတၢင်း ၸဝ်ႈရႃႇႁုလႃႇၼႆႉ ပဵၼ်ဢၵျွင်းမၼ်းယဝ်ႉလႄႈ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃး ဢၼ်ဢဝ်ဝႃႈ မၼ်းၸႂ်ႈတူဝ်ႁဝ်း ၸႂ်ႁဝ်း ၸဵပ်းႁဝ်း မၼ်းသမ်ႉပဵၼ်သင် ဢၼ်ဝႃႈၼၼ်ႉ မၼ်းငၢမ်ႇၸွမ်းဢၼ်တီႈၽြႃးပဵၼ်ၸဝ်ႈႁေႃးပၼ်ၸဝ်ႈရႃႇႁုလႃႇၼႆႉ။ ဒါကြောင့်မလို့ ငါတို့ ဒီလိုမျိုး ငါကိုယ်ငါဟာ ငါ့ဥစ္စာမဟုတ်ဘူးဆိုတာ ဘုရားရှင်က ရာဟုလာကို ဟောလာတဲ့တရားတွေ မူထားပြီး လာကျင့်သုံးနေတာပါ။ ၸွင်ႇဝႃႈ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵဝ်၊ ၸဵပ်းဢၼ်ဝႃႈၼႆႉ မၼ်းဢမ်ႇၸႂ်ႈဝႃႈ မီးပဵၼ်ၶိုပ်ႈပဵၼ်သွၵ်ႇ ပဵၼ်ဝႃးပဵၼ်လႃး။ ရုပ်ႈဢၼ်ဝႃႈၼႆႉ မၼ်းမီးသၽႃႇဝ သိုပ်ႇပဵၼ်သိုပ်ႇလူႉယူႇတိၵ်းတိၵ်းၼႆႉ ႁွင်ႉဝႃႈ ရုပ်ႈထၢတ်ႈ။ ဒါကြောင့်မလို့ နာမှုကျင်မှုဆိုတာ အရှည်ကြီး ပုံသဏ္ဌာန်ရှိတာ တစ်တောင်တစ်ထွာ တစ်ထွာတစ်တောင် တစ်လံ တစ်ယူဇနာရှိတာ မဟုတ်ဘူး၊ ပုံသဏ္ဌာန်မရှိဘူး။ ဒီရုပ်ဟာလည်း အနှစ်သာရမရှိဘူးဆိုတာ သိစေချင်တာပါ။ သၽႃႇဝၼၢမ်ႇထၢတ်ႈၵေႃႈ မိူၼ်ႁဝ်းဝႃႈမႃးမိူဝ်ႈၸဝ်ႉဢႃႈ၊ မၼ်းႁူႉၸဵပ်း ႁူႉသႅပ်ႇ ႁူႉမႆႈ ႁူႉၵႅၼ်ႇၼၼ်ႉၵေႃႈ ဝူၼ်ႉႁႂ်ႈပဵၼ်ထၢတ်ႈလိၼ်ၼမ်ႉလူမ်းၾႆးတိၵ်းတိၵ်း။ နာမ်ဓာတ်ရဲ့သဘောလည်း အတူတူပါပဲ။ ရေမြေလေမီးကို ဓာတ်ကြီးလေးပါးရဲ့သဘောကို အမြဲတမ်းဆင်ခြင်ပါ။ ၼႆႉ ပေႃးႁူႉၸၵ်းၼၢမ်ႇထၢတ်ႈယဝ်ႉၼႆၵေႃႈ ႁဝ်းႁူႉၸၵ်းထၢတ်ႈလိၼ်ၼမ်ႉလူမ်းၾႆးယဝ်ႉၼႆၵေႃႈ ႁဝ်းတေပဵၼ်ၼွင်ႉၸဝ်ႈရႃႇႁုလႃႇ။ ဒီဓာတ်ကြီးလေးပါးသဘောကို သိမြင်ပြီဆိုရင် ရာဟုလာရဲ့ညီတော် ဖြစ်မှာပါ။ ၵွပ်ႈပိူဝ်ႈၼၼ် ဢၼ်လႂ်သေဢၼ် တီႈမၼ်းၽုတ်းပေႃႇမႃးတီႈတူဝ်လႄႈသင် တီႈၸႂ်လႄႈသင် တီႈၸဵပ်းလႄႈသင်ၼႆႉ ႁဝ်းဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးတိၵ်းတိၵ်း။ ဒါကြောင့်မလို့ ကိုယ်ပေါ်မှာ နာပေါ်မှာ ဒီခန္ဓာကိုယ်ထဲမှာ ပေါ်ပေါက်လာတာ ဒီဓာတ်ကြီးလေးပါးရဲ့သဘောကို ဆင်ခြင်ပါ။ မၼ်းဢမ်ႇၸႂ်ႈတူဝ်ႁဝ်းလူး ဢၼ်ၸဵပ်းၼႆႉပဵၼ်ထၢတ်ႈလူမ်း၊ မၼ်းဢမ်ႇၸႂ်ႈၸႂ်ႁဝ်းလူး ဢၼ်ၸဵပ်းၼၼ်ႉၵေႃႈပဵၼ်ထၢတ်ႈလူမ်း၊ မၼ်းဢမ်ႇၸႂ်ႈၸဵပ်းႁဝ်းလူး ဢၼ်ၸဵပ်းၼၼ်ႉၵေႃႈပဵၼ်ထၢတ်ႈလူမ်းၵူၺ်း၊ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်ၸဵပ်းၵဝ် ဢၼတ်ႉတ။ ငါ့ကိုယ်မဟုတ်ဘူး လေဓာတ်ပါ၊ ငါ့ကိုယ်မဟုတ်ဘူး အနာဟာ လေဓာတ်ပါ၊ ငါ့ကိုယ်မဟုတ်ဘူး အားလုံးဟာ အနတ္တသဘောပါ။ ဢၼ်တူဝ်မႆႈၸႂ်မႆႈ ဢၼ်မၼ်းမႆႈၵႂႃႇတင်းသဵင်ႈၼၼ်ႉၼႆႉၵေႃႈ ဢၼ်မႆႈၼၼ်ႉၼႆႉၵေႃႈ ပဵၼ်ထၢတ်ႈၾႆးၵူၺ်း၊ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ်မႆႈၵဝ်။ ပူမှု အေးမှု နွေးမှုဟာလည်း အဲ့ဒါလည်း ငါ့ကိုယ် ငါ့ဟာ ငါ့ဥစ္စာမဟုတ်ဘူး၊ အနတ္တသဘောပါလို့ ဆင်ခြင်ပါ။ ဢၼ်မၼ်းႁၼ်ဢၼ်ၼၵ်းၶႅင် ဢၼ်မၼ်းႁူႉဢၼ်ၼၵ်းၶႅင် ဢၼ်မၼ်းႁပ်ႉဢဝ်ၼၵ်းၶႅင်ၼၼ်ႉၼႆႉၵေႃႈ ပဵၼ်ထၢတ်ႈလိၼ်ၵူၺ်း၊ မၼ်းဢမ်ႇၸႂ်ႈတူဝ်ၵဝ်ၸႂ်ၵဝ် မၼ်းဢမ်ႇၸႂ်ႈၼၵ်းၵဝ်။ လေးမှု ပောမှု ပျော့မှု မာမှု တွေ့မြင်တာလည်း ငါ့ကိုယ် ငါ့ဟာ ငါ့ဥစ္စာမဟုတ်ဘူး၊ လေဓာတ်ရဲ့သဘောပါလို့ ဆင်ခြင်ပါ။ ဢၼ်မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လုလု တီႈတူဝ်လႄႈသင် တီႈၸႂ်လႄႈသင် တီႈဝေႇတၼႃႇၼၼ်ႉလႄႈသင် ၼၼ်ႉၵေႃႈပဵၼ်ထၢတ်ႈၼမ်ႉၵူၺ်း၊ မၼ်းဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇပဵၼ်လုၵဝ် ပဵၼ်ဢၼတ်ႉတ။ ဖြစ်ပြီးပျက် ဖြစ်ပြီးပျက် ယိုစိမှု ဖွဲ့စည်းပြီး ပြိုလဲမှုဟာ အဲ့ဒါဟာလည်း အာပောဓာတ် ရေဓာတ်ပါပဲ၊ ငါဟာမဟုတ်ဘူး၊ အနတ္တသဘောပါလို့ ဆင်ခြင်ပါ။ ၵွပ်ႈပိူဝ်ႈၼၼ်လႄႈ ဒါကြောင့်မလို့ ၼႆႉၵေႃႈ ႁႂ်ႈႁဝ်း ထမ်းမီးၼႆႉၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆႉၵေႃႈ ႁႂ်ႈႁဝ်းပေႃးႁူႉ။ တရားရှိတယ်ဆိုတာ မြင်စေချင်ပြီး တရားတကယ်အမှန်ဖြစ်တယ်ဆိုတာ သိစေချင်တာပါ။ ႁၼ်ယူႇ ႁူႉယူႇ ယွမ်းႁပ်ႉ ယဝ်ႉၵေႃႈ ဝၢင်းပဵၼ်ဢၼတ်ႉတ။ မြင်တယ်၊ တွေ့တယ်၊ လက်ခံတယ်၊ အနတ္တသဘောကို စွန့်လွှတ်ပါ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း၊ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ။ နာမှုမြင်တယ်၊ နာမှုသိတယ်၊ နာမှုလက်ခံတယ်၊ ဒုက္ခသိတယ်၊ ဒုက္ခမြင်တယ်၊ ဒုက္ခသဘောရှိတယ်ဆိုတာ ကြည့်ရှုပါ။ ဝၢင်းႁဵတ်ႇတုၵ်ႉၶ ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ။ ဒုက္ခရဲ့အကြောင်းတွေ စွန့်လွှတ်ပါ။ ဒုက္ခတွေ အနတ္တသဘော ပေါက်ရောက်အောင် ကြည့်ရှုပါ။ ႁဵတ်ႇၸဵပ်း ႁဵတ်ႇတုၵ်ႉၶၼႆႉ သမ်ႉပဵၼ်သင်။ ဒုက္ခအကြောင်းက ဘာလဲဆိုရင် ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပဵၼ်ၶၼ်ႇထႃႇၶွင်ၵဝ်။ ငါ့ခေါင်း ငါ့ကိုယ် ငါ့ခြေ ငါ့လက် ငါ့တင်ပါး ငါ့ခန္ဓာဆိုတာ ဝၢင်းႁဵတ်ႇသမ်ႉပဵၼ်သင်ၼႆ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ ၶၼ်ႇထႃႇၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ဢၼတ်ႉတ။ အကြောင်းကို စွန့်လွှတ်တယ်ဆိုရင် ဘာလဲဆိုရင် ငါ့ကိုယ်မရှိဘူး၊ ငါ့ခေါင်းမရှိဘူး၊ ငါ့ခြေမရှိဘူး၊ ငါ့တင်ပါးမရှိဘူး၊ ငါ့အနာမဟုတ်ဘူး၊ အနတ္တသဘောပါဆိုတာ ဆင်ခြင်တွေးတောပါ။ ဢၼ်ၼႆႉၵေႃႈ ႁဝ်းဝူၼ်ႉယၢဝ်းယၢဝ်း။ အဲ့ဒါ ကြာကြာတွေးတောပါ။ ၶၢဝ်းယၢမ်းႁိုင်ႁိုင်။ ကြာရှည်စွာ ကျင့်သုံးအားထုတ်ပါ။ ယႃႇပေဝႃႈဝႆးပူၼ်ႉ။ တအားလည်း မမြန်လွန်းပါနဲ့။ ယႃႇပေဝႃႈထိူင်းပူၼ်ႉ။ တအားလည်း မနှေးလွန်းပါနဲ့။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ။ မြင်မှု တွေ့မြင်မှုတွေလည်း တီႈဢၼ်ႁဝ်းဝူၼ်ႉႁဝ်းႁၼ်။ ဆင်ခြင်သုံးသပ်မှုတွေလည်း ႁႂ်ႈမၼ်းၽဵင်ႇပဵင်းၵၼ်။ ညီညီမျှမျှ ဖြစ်သွားအောင်။ ယႃႇပေဝႃႈဝႆး။ တအားလည်း မမြန်စေနဲ့။ ယႃႇပေဝႃႈထိူင်း။ တအားလည်း မနှေးလွန်းစေနဲ့။ ဢၼ်လႂ်မၼ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ။ ဘယ်ဟာသဘောတရား ပေါ်ပေါက်လာမဆို ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း။ နာမှုပျောက်ဆုံးသွားအောင်။ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း။ ဒုက္ခကုန်ဆုံးသွားအောင်။ တတ်းတေႃႇထိုင်ဢတ်ႉတပေႃးတူၵ်းပုတ်းၶၢတ်ႇၵႂႃႇ။ အနတ္တပြိုလဲပျက်ဖြစ်သွားအောင်။ ဝူၼ်ႉတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ အတ္တတွေ ပြုတ်ပျက်ကုန်ဆုံးသွားအောင်။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ။ ဘယ်ဟာမဆို ပေါ်ပေါက်လာရင် ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတ။ အနတ္တသဘောတွေ ပေါက်မြောက်အောင် ဆင်ခြင်အားထုတ်သွားကြပါ။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ။ သူများအကြောင်းတွေ တွေးမိရင်လည်း သူတို့မရှိပါဘူး။ ဝူၼ်ႉလွင်ႈၶဝ် ဢမ်ႇမီးၶဝ်။ သူ့အကြောင်းတွေးမိရင်လည်း သူမရှိပါဘူး။ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း။ ငါတို့အကြောင်းတွေးမိရင်လည်း ငါတို့မရှိဘူး။ ဝူၼ်ႉလွင်ႈၵဝ် ဢမ်ႇမီးၵဝ်။ ငါ့ကို ထင်တွေးမိရင်လည်း ငါဆိုတာ မရှိဘူး။ ဢၼ်လႂ်မၼ်းပေႃႇမႃးၼႆၵေႃႈ ႁဝ်းဝူၼ်ႉပဵၼ်ဢၼတ်ႉတ ဢၼတ်ႉတ ဢၼတ်ႉတ ၸိူင်ႉၼႆၵႂႃႇ ယၢဝ်းယၢဝ်းႁိုင်ႁိုင်။ သဘောတရားတွေ ပေါ်ပေါက်လာမစို့ အနတ္တသဘောဖြစ်အောင် ဆင်ခြင်တွေးတော အားထုတ်သွားကြပါ။